ဢေႃႈၶႃႈ မႂ်ႇသုင်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းလီဝၼ်းၼိုင်ႈၼႆၶႃႈၼေႃႈ။ ဢဝ်ၼႂ်းတိုဝ်ႉတၢင်းဝၼ်းပီမႂ်ႇလုမ်ႈၾႃႉၼႆသေလႄႈ တေႃႈလဵဝ်ၵေႃႈ ၶႃႈမႃးမီးယူႇတီႈဝတ်ႉတွၼ်းၸၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေၶဝ်ႈၵႂႃႇတူၺ်းတၢင်းၼႂ်းၶႃႈၼေႃႈ။ တေႃႈလဵဝ်ၶႃႈၵေႃႈ တိုၵ်ႉယူႇဝႆႉတၢင်းၼွၵ်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးတၢင်းၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ၸဝ်ႈယွတ်ႈသိုၵ်းၼႆၶႃႈၼေႃႈ မႃးပၼ်တၢင်းႁူႉတၢင်းႁၼ် တွၼ်ႈတႃႇပီႈၼွင်ႉႁႅင်းၵၢၼ်ႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ ဢၼ်တီႈယူႇသဝ်းၼႂ်းမိူင်းထႆးၼႆၶႃႈၼေႃႈ တီႈယူႇသဝ်းၼႂ်းၵဵင်းမႆႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေၶဝ်ႈၵႂႃႇတူၺ်းတၢင်းၼႂ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တၢင်းၶဝ်ႈ တီႈတႃႇတေၶဝ်ႈၵႂႃႇ တီႈတႃႇတေၶဝ်ႈၵႂႃႇထွမ်ႇငိၼ်းပၢင် ပၼ်တၢင်းႁူႉတၢင်းႁၼ် ၸဝ်ႈႁူဝ်ပဝ်ႈလူင်ႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉၶႃႈ ၼႆႉၵေႃႈ တေပဵၼ်ဝတ်ႉတွၼ်းၸၼ်ၼႆၶႃႈၼေႃႈ။ တေႃႈလဵဝ်ၵေႃႈ ႁဵတ်းပႆႇယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးပီႈၼွင်ႉၶႃႈ ၶႂ်ႈလူႇၶႂ်ႈတၢၼ်း ၶႂ်ႈၸွႆႈၶႂ်ႈထႅမ်ၼႆၵေႃႈ မႃးပဵၼ်ၸဝ်ႈတႃႇၼ ဝတ်ႉၵျွင်းမႂ်ႇၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉႁပ်ႉတွၼ်ႈၸဝ်ႈတႃႇၼ ပီႈၼွင်ႉၶႃႈယူႇၼႆၶႃႈၼႃႇ။ လႄႈၵေႃႈ တိုၵ်ႉႁဵတ်းမႂ်ႇၼႆၶႃႈၼေႃႈ တွၼ်ႈတႃႇတေ ပဵၼ်တၢင်းၸွႆႈထႅမ် လုၵ်ႈဢွၼ်ႇၽၢၼ်ပေႃႈမႄႈၼႆၶႃႈၼေႃႈ။ တီႈဝတ်ႉတွၼ်းၸၼ်ၼႆႉၵေႃႈ လဵင်ႉလူဝႆႉလုၵ်ႈဢွၼ်ႇ တီႈဢမ်ႇမီးပေႃႈမီးမႄႈၼႆၶႃႈၼေႃႈ။ ဢၼ်ပဵၼ်ႁဵင်မၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ မီးၼမ်ႉၸႂ် ၶႂ်ႈလူႇၶႂ်ႈတၢၼ်း ၶႂ်ႈၸွႆႈၼႆၵေႃႈ မႃးၸွႆႈလႆႈၶႃႈၼႃႇ။ ၼႆႉၵေႃႈ တေပဵၼ်ဝတ်ႉတွၼ်းၸၼ်ၶႃႈၼေႃႈ။ ႁဵတ်းပႆႇယဝ်ႉၶႃႈၼေႃႈ တိုၵ်ႉႁဵတ်းယူႇၼႆၶႃႈ။ ပႂ်ႉမွင်းၸဝ်ႈတႃႇၼယူႇၶႃႈ။ ဢေႃႈၶႃႈ ၵမ်းၼႆႉၶႃႈ တေၶဝ်ႈၵႂႃႇတူၺ်းတၢင်းၼႂ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တီႈၸတ်းပၢင်ႁေႃးတြႃး ၼၼ်ႉၵေႃႈ ပၼ်ပၢင်တၢင်းႁူႉတၢင်းႁၼ် တီႈၸဝ်ႈပလွင်ၶႃႈ တေမႃးပၼ်တၢင်းႁူႉတၢင်းႁၼ် ၼႂ်းတိုဝ်ႉတၢင်း ၽွင်းၶၢဝ်းယၢမ်းပီမႂ်ႇၼႆၶႃႈၼေႃႈ။ ပီမႂ်ႇလုမ်ႈၾႃႉၶႃႈ ပီမႂ်ႇတႆးၶႃႈတႄႉၵေႃႈ ပူၼ်ႉၵႂႃႇၼႆၶႃႈၼေႃႈ။ ၵူၺ်းၵႃႈဝႃႈ တေႃႈလဵဝ်ၵေႃႈ တိုၵ်ႉပဵၼ် ဢေႃႈၶႃႈ ၼႂ်းႁၼ်ထမ်းယၢမ်းၽွင်းတေႃႈလဵဝ်ၵေႃႈ တေပဵၼ်ပီႈၼွင်ႉၶႃႈ ၸိူဝ်းမႃးၶဝ်ႈႁူမ်ႈထွမ်ႇငိၼ်း ပၼ်ပၢင်တၢင်းႁူႉ ၼႂ်းဝၼ်းပီမႂ်ႇၼႆၶႃႈၼေႃႈ။ လႆႈမႃးလူင်းလၢႆးၸိုဝ်ႈၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေၶဝ်ႈၵႂႃႇတူၺ်းတၢင်းၼႂ်းၼႆၶႃႈၼေႃႈ။ ၽွင်းယၢမ်းတေႃႈလဵဝ်ၵေႃႈ ၸဝ်ႈပလွင်ၶႃႈ မႃးမွၵ်ႇလၢတ်ႈၶေႃႈၵႂၢမ်းယဝ်ႉၼႆၶႃႈ။ တႃႇယူႇတႃႇသဝ်း ဢဝ်ႁူမ်ႈၵၼ်လႆႈ လူၵ်ႈၼႆႉ ၵေႃႈႁဵတ်းတၢင်းၼႆႉ ၵေႃႈႁဵတ်းတၢင်းၼေႃႈ။ ၶဝ်ၵေႃႈမီး သွင်ၼႆႉ မီးသႃႇသၼႃႇၶရိတ်ႉ သႃႇသၼႃႇၶရိတ်ႉၼႆႉၵေႃႈ ၶဝ်ၵေႃႈမီးၵၢၼ်ၽိုၼ်ႉၶွင်ၶဝ် ၵူၼ်းၵၢၼ်သႃႇသၼႃႇၶရိတ်ႉၶဝ်ၵေႃႈ မီးဝႆႉ ဢၼ်တေတၢင်းၸိူဝ်ႉၶိူဝ်း ၶွင်ၶဝ်။ သီႇၼႆႉ မီးသႃႇသၼႃႇႁိၼ်ႇတူႇ သႃႇသၼႃႇႁိၼ်ႇတူႇၼႆႉ ၵမ်ႈၼမ်ၼႆႉ ပဵၼ်ၵူၼ်းမိူင်းဢိၼ်ႇတိယ ႁႄႉၵူၼ်းမႃး ဢွၼ်တၢင်းသႃႇသၼႃႇၽြႃးပဵၼ်ၸဝ်ႈႁဝ်း ၼႆႉ ႁိၼ်ႇတူႇ။ ႁႃႈၼႆႉ မီးႁႃႈ သႃႇသၼႃႇၽြၢမ်း ပုင်ႇၼႃး ပုင်ႇၼႃးၼႆႉၵေႃႈ မႃးတၢင်းၽြႃးပဵၼ်ၸဝ်ႈႁဝ်း ၵူၺ်းဝႃႈ မိူဝ်ႈလဵဝ်ၼႆႉၼႆႉ ဢမ်ႇမီးဝႆႉ ပဵၼ်သႃႇသၼႃႇၶွင်ၵႂၢႆးလႄႈ ၼႂ်းၵမ်ႇၽႃႇ ပၵ်းမၼ်းၼႆႉ မီး ၵူၺ်းၵႃႈ ၵၢၼ်ယုမ်ႇယမ်ၵၼ်ၼၼ်ႉလႄႈ တေႃႇထိုင်ဝၼ်းမိူဝ်ႈၼႆႉ ယုမ်ႇယမ်ၵၼ်ၼမ်ၼမ်။ သႃႇသၼႃႇၽြၢမ်းၼႆႉ မႃးဢွၼ်တၢင်း သႃႇသၼႃႇပုတ်ႉထ မႃးဢွၼ်တၢင်း သႃႇသၼႃႇႁိၼ်ႇတူႇ ၼႃႇ တီႈပေႃးမၼ်း 6000 7000 ပီၵႂႃႇပုၼ်ႉ ၼႃႇ မၼ်းႁၢႆလႆႈဝၼ်းမိူဝ်ႈၼႆႉ။ သူၸဝ်ႈၸိူဝ်းၼႆႉ ယုမ်ႇၵႃႇထႃႇၼႆႉ ၵႃႇထႃႇၸွင်ႇယုမ်ႇ ၸွင်ႇယုမ်ႇမႃး ၵႃႇထႃႇၽြႃးပဵၼ်ၸဝ်ႈ တီႈတႄႉမၼ်းၸႂ်ႈၽြႃးပဵၼ်ၸဝ်ႈ သႃႇသၼႃႇၽြၢမ်း ႁၼ်ဢွၵ်ႇမိူၼ်ၼင်ႇ ၸဝ်ႈၶုၼ်ႁေႃၶမ်း ပႃးတီႈသိုပ်ႇႁဝ်း ၶိုၼ်ႈၼင်ႈပလၢင်ႇႁူင်းသႅင် ပဵၼ်တၢင်းၵၢၼ်ၼၼ်ႉ ၸွင်ႇသူၸဝ်ႈတူၺ်းဝိထီးဝႆႉၼႃႇ။ ဢၼ်ၼၼ်ႉပဵၼ်ဝိထီးၽၢၼ်ႇ ၽၢၼ်ႇၼၼ်ႉၼႃႇ တႃႇတေယုၵ်ႉယွင်ႈသႃႇသၼႃႇႁဝ်းၶိုၼ်ႈၵႂႃႇ ၼႆႉ ၽၢၼ်ႇၼၼ်ႉၼႃႇ တူၺ်းလိူၼ် တူၺ်းဝၼ်း တူၺ်းပီ တူၺ်းလိူၼ် တူၺ်းဝၼ်း တူၺ်းပီ ဢၼ်မီးမႃးပပ်ႉယဵပ်ႉဝၼ်း ၸၢၵ်ႇၵႃႈတီႈၼၼ်ႈၵေႃႈ လႆႈၼပ်ႉဝၼ်းပီ ဝၼ်းထူၼ်းဝႃႈ ဝၼ်းလီဝႃႈ ၸၢၵ်ႇၵႃႈတီႈၼၼ်ႈၵေႃႈ ၼပ်ႉထႅင်ႈမႃး ၼၼ်ႉပဵၼ်သႃႇသၼႃႇၽၢမ်းႁဝ်း ဢၼ်ႁဵတ်းမႃးတင်းမူတ်း ၶွင်ၸဝ်ႈၶႃႈ ပေႃးသင်တီႈႁဝ်း ဢၼ်ၼႆႉ ၶႃႈႁဝ်းၼႄႉၼမ်းဢိတ်း ဢၼ်ၼႆႉ ဢၼ်ၶွၼ်ႇ ႁဵတ်းႁိုဝ်ၶႂ်ႈၼႄႉၼမ်းဢိတ်း ဢၼ်ၼႆႉလႃႇၼႆႉ သမ်ႉၶေႃႈသွင်ၼႆႉ ၶႂ်ႈႁႂ်ႈမၼုတ်ႉႁဝ်း ၵူၼ်းၸၢဝ်းၶိူဝ်းတႆးႁဝ်း ၵူႈၶိူဝ်းၶိူဝ်း ဢၼ်ၸိူဝ်းဢၼ်ယူႇယၢမ်းသႃႇသၼႃႇၼၼ်ႉ ႁႂ်ႈႁူႉဝႆႉဝႃႈ ႁဝ်းမီးၸိူဝ်ႉၸၢတ်ႈ ႁဝ်းမီးၸိူဝ်ႉၸၢတ်ႈယဝ်ႉ ႁဝ်းမီးပပ်ႉၵႅၼ်ႇၼႄတၢင်းပၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉ မၼ်းၸၢင်ႈၶိုၼ်ႈယႂ်ႇမႂ်ႇသုင်။ ၵွပ်ႈၼၼ်လႄႈ သႃႇသၼႃႇႁဝ်းၼႆႉ သႃႇသၼႃႇပုတ်ႉထႁဝ်းၼႆႉ ပဵၼ်ၼႄတၢင်း လေႃးၵီႇလေႃးၵု လွင်ႈမၢၵ်ႈမီး လွင်ႈၶိုၼ်ႈယႂ်ႇ လွင်ႈလႆႈၼိပ်ႉပၢၼ်ႇ ၼိပ်ႉပၢၼ်ႇၼႆႉ မၼ်းၸဝ်ႈၼႄတၢင်းမၼ်းပႃး။ ပွင်ႇဝႃႈ သႃႇသၼႃႇၼႆႉ ပဵၼ်တႃႇၼႄတၢင်းႁဝ်းၶႃႈၵႂႃႇ တႃႇၶိုၼ်ႈယႂ်ႇမႂ်ႇသုင် ဢၼ်ၼႆႉႁဝ်းၶႃႈတူၺ်းၼႃႇ။ သႃႇသၼႃႇပုတ်ႉထၵေႃႈ ၼႄတၢင်း မၼ်းၼႄသင်လႃႇ သႃႇသၼႃႇပုတ်ႉထသွၼ်ဝႆႉ ပရိယတ်ႉ ပရိပၢတ်ႈ ပရိဝေႇထ ဢၼ်ၼႆႉ ႁဝ်းၶႃႈတွင်းဝႆႉသင် ပရိယတ်ႉၼႆႉ ၵၢၼ်လဵပ်ႈႁဵၼ်း ၵၢၼ်ႁဵၼ်းႁူႉတင်းမူတ်း ဢမ်ႇဝႃႈသွၼ်ၼႂ်းႁူင်းႁဵၼ်း ဢမ်ႇဝႃႈႁဝ်းမႃးၼင်ႈဝၼ်းမိူဝ်ႈၼႆႉ ႁဝ်းၶႃႈလၢတ်ႈၼႆႉ သူၸဝ်ႈၵေႃႈလဵပ်ႈႁဵၼ်း ၵၢၼ်ႁဵၼ်းႁူႉတင်းမူတ်းၼႆႉ ပရိယတ်ႉ ႁဵၼ်း ႁႂ်ႈပိူၼ်ႈႁူႉပိူၼ်ႈႁၼ် တႃႇႁႂ်ႈၶိုၼ်ႈယႂ်ႇမႂ်ႇသုင် တႃႇႁႂ်ႈမီးတၢင်းႁူႉ ၼၼ်ႉၼႃႇ ႁဵၼ်း ႁဵၼ်းႁူႉ ပေႃးႁဵၼ်းႁူႉဝႃႈၼႆ ႁဝ်းဢမ်ႇႁဵတ်းၵၢၼ်ၼႃႇ ႁဝ်းဢမ်ႇႁဵတ်းၵၢၼ် မႃးၼႂ်းၼွင်ႉဢွၼ်ႇၼႆႉ လႅတ်ႇမႃးပွင်ႇၼႃႇ မႃးႁၼ်ၵွင်ႈငဝ်းဢႃႈ ဢေႃႈ ၵူႈယႂ်ႇၼႃႇမႂ်း ၵဝ်လႆႈပဵၼ်ၶုၼ်လူင်ၼႂ်းၶိုၼ်ႈယဝ်ႉၼႃႇ မီးၽႂ်ယႂ်ႇသေၵဝ် ဢဝ်မႃးၼႃႈမၼ်းၶိုၼ်ႈ မိူဝ်ႈလုၵ်ႉၵႂႃႇၵမ်းလိုၼ်းမႃး သင်ႇသိမ်းယွပ်းၵိၼ်လႄႈ ဢေႃႈ ဢၼ်ယႂ်ႇၵဝ်ယင်းမီး မၼ်းၼၼ်ႉၵေႃႈ မၼ်းပေႃးတၢႆၵႂႃႇယဝ်ႉ ပေႃးတူၵ်းၼိုင်ႈၵႂႃႇယဝ်ႉ ဢၼ်ၼႆႉၼႃႇဝႃႈ ပရိယတ်ႉဢၼ်ဝႃႈၼႆႉ လဵပ်ႈႁဵၼ်းၼႆႉ ပုတ်ႉထႁဝ်းၼႆႉ ပတိပတ်ႉၼၼ်ႉၼႃႇ ပဵၼ်ႁႃၵျၢင်ႉၵမ် တႃႇၵျၢင်ႉၵမ်ၼၼ်ႉၼႃႇ ပတိပတ်ႉၼႆႉ ၵျၢင်ႉၵမ်ၼႆႉ ပုတ်ႉထႁဝ်းၵေႃႈ ႁေႃးဝႆႉဝႃႈ သိၼ်ႁႃႈသဵၼ်ႈဝႃႈ မိူၼ်ၼင်ႇသူႁဵတ်းမုၵ်ႉၸုမ်းမႃးၼႆႉ မီးပၵ်းပိူင်ဝႆႉ ပၵ်းပိူင်မုၵ်ႉၸုမ်းႁဝ်းမီးဢႃႈ ႁဝ်းလူဝ်ႇၵျၢင်ႉၵမ်ၸွမ်းဢႃႈ ႁဝ်းလူဝ်ႇႁဵတ်းၸွမ်းဢႃႈ ၸႃႉၵႃႈၸိူဝ်းၼၼ်ႉ ႁဝ်းလူဝ်ႇႁဵတ်းၸွမ်းဢႃႈ ပၵ်းပိူင်မုၵ်ႉၸုမ်းႁဝ်းမီးဢႃႈ တႄႇဝႃႈ ၶေႃႈၵျၢင်ႉၵမ်ၼႆႉ မၼ်းမီးဝႆႉလၢႆမဵဝ်း ဢၼ်ၼႆႉ ပတိပတ်ႉ ၵၢၼ်ၵျၢင်ႉၵမ် ႁဵတ်းၸွမ်းပၵ်းပိူင် ႁဵတ်းၸွမ်းၶေႃႈတီႈဢထိထၢၼ်ႇႁဝ်း ႁဝ်းမီးဢထိထၢၼ်ႇၸိူင်ႉႁိုဝ် ႁဝ်းႁဵတ်းၸွမ်းၼႃႇ ႁဝ်းၵျၢင်ႉၵမ်။ ပတိဝေႇထဢၼ်ဝႃႈၼႆႉ ၵၢၼ်ဢွင်ႇမႅင်ႇ ၵၢၼ်ဢွင်ႇမႅင်ႇၼႃႇ ပေႃးႁဝ်းႁဵတ်းဝႃႈ ႁဝ်းၸူပ်း လႆႈပွႆႇမႃးၼႆႉ ႁဝ်းၸူပ်းမႃးၼႃႇ ႁဝ်းဢွင်ႇမႅင်ႇဢၼ်ၼိုင်ႈဢႃႈ ႁဝ်းဢွင်ႇမႅင်ႇဢၼ်ၼိုင်ႈ ႁဝ်းၵႃႉၶၢႆ ႁဝ်းလႆႈလုၵ်ႉတွၼ်းၵိူတ်ႇၶိုၼ်ႈမႃးၼႆၵေႃႈ ဢၼ်ၼၼ်ႉၵေႃႈ ႁဝ်းဢွင်ႇမႅင်ႇဢၼ်ၼိုင်ႈ ႁဝ်းဢွၼ်ႁူဝ်မုၵ်ႉၸုမ်းႁဝ်း မုၵ်ႉၸုမ်းႁဝ်း ႁဝ်းႁဵတ်းၵၢၼ်သေဢၼ်သေဢၼ် ႁဝ်းၶူမ်ႈၵၼ်ႁဵတ်းၼႆသင်ဢႃႈ ပေႃးဢွင်ႇမႅင်ႇမႃး မၼ်းၵေႃႈပဵၼ်ဢွင်ႇမႅင်ႇဢၼ်ၼိုင်ႈၼႆႉ ဢမ်ႇၸႂ်ႈဝႃႈ ပရိယတ်ႉ ပတိပတ်ႉ ပတိဝေႇထ ဢမ်ႇၸႂ်ႈဝႃႈ ၵၢၼ်ၼင်ႈတြႃး ႁဵတ်းလႆႈ လႆႈၼိပ်ႉပၢၼ်ႇၵမ်းလဵဝ် ဢၼ်ၼၼ်ႉဢမ်ႇၸႂ်ႈ။ မၼ်းၵေႃႈၸႂ်ႈယူႇ ၵူၺ်းၵႃႈ ဢၼ်ၼၼ်ႉမၼ်းၸၼ်ႉသုင်လၢႆဢႃႈ။ ၼႆဝႃႈ ၵၢၼ်လေႃးၵီႇလေႃးၵု ဢၼ်ဝႃႈၼၼ်ႉ သဵၼ်ႈတၢင်းသၢမ်သဵၼ်ႈၼႆႉ ပုတ်ႉထႁဝ်းသွၼ်ၼႂ်းတၢင်းသၢမ်သဵၼ်ႈ ဢၼ်ၼႆႉၵေႃႈ ၶႂ်ႈလၢတ်ႈၼႄပၼ်မႃး ဢၼ်ၼိုင်ႈ ႁႂ်ႈလႆႈပဵၼ်ပၢႆးဝူၼ်ႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တူဝ်ႁဵတ်းသူပ်းဝႃႈ တူဝ်ဝူၼ်ႉ ဢၼ်ၼၼ်ႉ ႁႂ်ႈႁဝ်းၶႃႈ တေဢဝ်သင်ဝူၼ်ႉၼႃႇ ဝူၼ်ႉႁႂ်ႈပဵၼ် ဝူၼ်ႉႁႂ်ႈပဵၼ် ဝူၼ်ႉဢႃႈ ဝူၼ်ႉဢမ်ႇဝူၼ်ႉ ၵူၺ်းၵႃႈ ဝူၼ်ႉမႆႈပဵၼ် ဝူၼ်ႉမႆႈပဵၼ်ၵေႃႈ ႁဵတ်းၵေႃႈဢမ်ႇပဵၼ် ပေႃးႁဵတ်းဢမ်ႇပဵၼ်ၵေႃႈ ၵၢၼ်သမ်ရဵတ်ႉ ၵၢၼ်ဢွင်ႇမႅင်ႇၼၼ်ႉ ၼႆႉ ပေႃးဝူၼ်ႉဢမ်ႇပဵၼ် ပေႃးဝူၼ်ႉဢမ်ႇပဵၼ်ၵေႃႈ ႁဵတ်းဢမ်ႇပဵၼ် ပေႃးႁဵတ်းဢမ်ႇပဵၼ်ၵေႃႈ ၵၢၼ်ႁဝ်းဢမ်ႇသမ်ရဵတ်ႉဢႃႈ။ မၼ်းၼႃႇ သူၸဝ်ႈမႃး မိူင်းထႆး။ ၵၢၼ်မႃးမိူင်းထႆးၼႆႉ သူၶႂ်ႈမႃးၼႃႇ ၸႂ်ႈ ၸွင်ႇၸႂ်ႈၼႃႇ။ ၸႂ်ႈၶႃႈ။ ၸႂ်ႈ ၸႂ်ႈၼႃႇ ၸႂ်ႈ သူၶႂ်ႈမႃးၼႃႇ ၵွပ်ႈသင်လႆႈမႃးလႃႇ။ ၼိုင်ႈ ၶႂ်ႈမႃးႁႃငိုၼ်း ၼႃႇၸႃႉ ၶႂ်ႈမႃးႁႃငိုၼ်း။ ၵိူတ်ႇဝႃႈ သူၵိုတ်းပၼ်ငိုၼ်းဢိတ်းၼႃႇ ၸွင်ႇသမ်ႇရဵတ်ႉယဝ်ႉဢိူဝ်ႈ၊ ၸွင်ႇသမ်ႇရဵတ်ႉ။ သမ်ႇရဵတ်ႉၶႃႈ။ သမ်ႇရဵတ်ႉ။ ၵေႃႈၵိုတ်းပၼ်ငိုၼ်းဢိတ်းၼႃႇ သမ်ႇရဵတ်ႉ။ ၵေႃႈမႃးႁႃငိုၼ်း ၼိုင်ႈၼႆႉ မႃးႁႃငိုၼ်း။ ပေႃးၵိုတ်းပၼ်ငိုၼ်း ႁဝ်းလႆႈငိုၼ်း 1 ဝၼ်းၼႆႉ ႁဝ်းလႆႈ 300 ဝၼ်းၼႆႉ ႁဝ်းၵဵပ်းဝႆႉလႆႈ 100၊ 1 ဝၼ်း 100 ႁဝ်းၵဵပ်းဝႆႉ ဢွမ်ဝႆႉ ႁဝ်းဢွမ် 1 ဝၼ်း 100၊ 200 ၼၼ်ႉလႄႈ ႁဝ်းၵိၼ် ႁဝ်းၸၢႆႇ ႁဝ်းလႄႇ ႁဝ်းၸွႆႈထႅမ်ၵၼ် ႁဝ်းလူဝ်ႇဝၢင်း ပၵ်းတူႁဝ်းဝႆႉ။ ပေႃးၸိူင်ႉၼႆ မႃးမိူင်းထႆး ယိူင်းဢၢႆႈ ယိူင်းဢၢႆႈၶွင်ႁဝ်း ႁဝ်းဢၢၼ်းလႆႈငိုၼ်းလႄႈ ႁဝ်းၵဵပ်းလႆႈငိုၼ်း တီႈၵဵပ်းဝႆႉၼႆႉ ပေႃးဝႃႈႁဝ်းဢမ်ႇသမ်ႉၼႆႉ ပေႃးသမ်ႉၵဵပ်းလႆႈၵူၺ်း သမ်ႉၵႃႈၼႆႉ ၵမ်းၼႆႉမႃးဢဝ် ဢၵျၢင်ႉလူးမႃးထႅင်ႈ ႁႃႉ ဢၵျၢင်ႉလူးၼႆႉ ပဵၼ်ယေႃးၵႃႇလႆႈၼႆႉ ဢၼ်ၼၼ်ႉပဵၼ်ၶႅၼ်းလူင်လဵဝ်ၼႃႇ ႁႃႉ ၶွင်ဝႃႈ ပတိဝေႇထၶႃႈ ၼၼ်ႉမၼ်းဢွၵ်ႇၼႆႉ ယဝ်ႉ ပေႃးဝႃႈႁဝ်းၵဵပ်းလႆႈငိုၼ်း ၵူၺ်းသေၵႃႈ မီးၶၢဝ်းယၢမ်းၵေႃႈလႆႈႁဵၼ်း ၼၼ်ႉၼႃႇ မႃးဝၼ်းၼိုင်ႈၼႃႇ လႆႈႁဵၼ်း မီးၶၢဝ်းယၢမ်းၵေႃႈလႆႈႁဵၼ်း ႁဵၼ်းႁူႉ ဢၼ်ႁဝ်းႁဵတ်းၵၢၼ်ၵေႃႇသၢင်ႈၵေႃႈလီ ႁဵတ်းဢီႈသင်ၵေႃႈလီ ႁဝ်းႁဵၼ်းႁူႉ ၶဝ်ႈပိၺ်ႇၺႃႇႁဝ်း ပေႃးၸိူင်ႉၼႆ ငိုၼ်းၵေႃႈႁဝ်းၵေႃႈလႆႈ ပိၺ်ႇၺႃႇႁဝ်းၵေႃႈလႆႈ တၢင်းႁူႉႁဝ်းၵေႃႈလႆႈ ဢၼ်ၼၼ်ႉပွင်ႇဝႃႈ ႁဝ်းသမ်ႇရဵတ်ႉယဝ်ႉ ႁဝ်းသမ်ႇရဵတ်ႉယဝ်ႉ ဢၵျၢင်ႉႁဝ်းၵေႃႈလီ ဢၼ်ၼၼ်ႉပွင်ႇဝႃႈ ႁဝ်းသမ်ႇရဵတ်ႉဢၼ်ၼိုင်ႈ။ ပေႃးႁဝ်းသမ်ႇရဵတ်ႉဢၼ်ၼိုင်ႈၼႆႉ ဢၼ်ၼၼ်ႉပေႃးၼႆ တေႁဵတ်းသင်လႃႇ ႁႂ်ႈၽႄႈတိူၼ်း ႁႂ်ႈၽႄႈတိူၼ်း ႁႂ်ႈၽႄႈတိူၼ်းၼႆႉလႃႇ မီးငိုၼ်း ပေႃးၵိၼ်ပေႃးၸၢႆႇယဝ်ႉ ႁႂ်ႈထိုင်ၸွမ်း ၵူၼ်းဢၼ်တုၵ်ႉၶ ၵူၼ်းဢၼ်ဢမ်ႇမီးသင်ၼႆႉ ဢေႃႈ ႁဝ်းမီးတၢင်းႁူႉၵမ်းၼႆႉ ႁဝ်းၽႄႈတိူၼ်းမၼ်းၼႃႇ ႁႂ်ႈၶဝ်ႁူႉ ၶဝ်ၵေႃႈႁူႉၼႃႇ ၶဝ်ၵေႃႈၵႂႃႇလၢတ်ႈပၼ်ၶဝ်ဢႃႈ ပၼ်သတိၶဝ်ဢႃႈ ၼႄတၢင်းၶဝ်ဢႃႈ ၼႂ်းလေႃးၵႃႉၼႂ်းၵမ်ႇၽႃႇၼႆႉ ၵူၼ်းလႂ်ႁူႉမိူၼ်ၵၼ်မူတ်းလႄႈ ပဵၼ်လႆႈ။ ၵွပ်ႈၼၼ်လႄႈ သႃႇသၼႃႇပုတ်ႉထ သႃႇသၼႃႇႁႅင်ႈႁဝ်း သႃႇသၼႃႇမႃးပႅတ်ႈၼႆႉ မၼ်းၽႄႈတိူၼ်း ပႃႇၸိူဝ်ႉၶိူဝ်း ပႃႇၸိူဝ်ႉၶိူဝ်းမၼ်း မၼ်းပၼ်တၢင်းႁူႉ ၽႄႈတိူၼ်း ပႃႇၸိူဝ်ႉၶိူဝ်းမၼ်း ၶိူဝ်းမၼ်း။ ပေႃးဢမ်ႇၼၼ် ၵူၼ်းတေႁဵတ်းပၵ်းႁဵတ်းၶၢႆၼႆႉ ၸွင်ႇသူ ၶဝ်ႈလၢၼ်ႉၼင်သိုဝ်ႇသူၼႆႉ ႁႃႉ ၶႃႈ ၶဝ်ႈလၢၼ်ႉၼင်သိုဝ်ႇ ၼင်သိုဝ်ႇတဵမ်ၵႂႃႇ ၵူႈလၢၼ်ႉၵူႈလၢၼ်ႉ ၼႂ်းမိူင်းၼႆႉ ၼႂ်းၵမ်ႇၽႃႇၼႆႉ မိူၼ်ၼင်ႇမိူင်းထႆးၼႆႉ ၶဝ်မီးၵၢၼ်ဝိၸႆး ၵူၼ်းၼႂ်းမိူင်းၼႆႉ ဢၢၼ်ႇလိၵ်ႈမွၵ်ႈၵႃႈႁိုဝ် ပိူၼ်ႈမီးၵၢၼ်ဝိၸႆး။ မိူင်းလႂ်ဢၢၼ်ႇလိၵ်ႈၵႃႈႁိုဝ် မိူင်းလႂ်ဢၢၼ်ႇလိၵ်ႈၵႃႈႁိုဝ် ပိူၼ်ႈမီးၵၢၼ်ဝိၸႆး။ ႁဵတ်းသင်လႄႈ ပိူၼ်ႈမီးၵၢၼ်ဝိၸႆးၸိူင်ႉၼႆလႃႇ ၵွပ်ႈပိူၼ်ႈၶႂ်ႈႁူႉဝႃႈ ၵူၼ်းႁဝ်းၼႆႉ မီးတၢင်းႁူႉမွၵ်ႈၵႃႈႁိုဝ် ၼႂ်းမိူင်းႁဝ်းၼႆႉ ပိူၼ်ႈၶႂ်ႈႁူႉဝႃႈ ႁဝ်းမီးတၢင်းႁူႉမွၵ်ႈၵႃႈႁိုဝ်။ ပေႃးႁၼ်ဝႃႈ ၵူၼ်းမိူင်းႁဝ်းမီးတၢင်းႁူႉမွၵ်ႈၵႃႈႁိုဝ်ၼႆ ၼႃႈၵၢၼ်ၼႆႉ မၼ်းတေၶိုၼ်ႈယႂ်ႇ ပိူၼ်ႈၵေႃႈႁူႉၵႂႃႇၵၼ်။ ၵွပ်ႈၼႆလႄႈ ၶဝ်ဝႃႈ ၼင်သိုဝ်ႇဢၼ်ပိူၼ်ႈတႅမ်ႈ ၸဝ်ႈပိၺ်ႇၺႃႇသျိၵ်ႈၶဝ်တႅမ်ႈ ဢွၼ်ၵၼ်တႅမ်ႈ ဢွၼ်ၵၼ်တႅမ်ႈ ႁႂ်ႈၶၢႆ ဢၼ်ၼၼ်ႉ ပိူၼ်ႈၽႄႈတိူၼ်းတၢင်းႁူႉ ပိူၼ်ႈၽႄႈတိူၼ်းတၢင်းႁူႉလႄႈ ၶၢႆ ႁႂ်ႈပိူၼ်ႈၵေႃႈႁူႉၵၼ်တင်းမူတ်း။ ၵွပ်ႈပိူဝ်ႈတႄႉၼႆႉ ပိူၼ်ႈမီးတၢင်းႁူႉၼႆႉ သမ်ႉထီႇၵၼ်ၼႃႇ ႁႃႉ ၶႂ်ႈပၼ်မႅင်ႇ ၶႂ်ႈမႅင်ႇၵၼ် ဝႆႉသွၼ်လၢႆးၵေႃႈ ဝႆႉၵႅၼ်ႇမႂ်းၼႆႉ ၼႃႇ ထိုင်ၸၢင်ႈတႆး ၼႃႇဝႃႈ ပၢႆးဝူၼ်ႉၸိူင်ႉၼႆ ႁဝ်းလူဝ်ႇမူၼ်ႉမႄးတင်းမူတ်းဢႃႈ ၼႃႇ ႁဝ်းလူဝ်ႇမူၼ်ႉမႄးဢႃႈ ပၢႆးဝူၼ်ႉတႆးႁဝ်းၼႆႉ ႁဝ်းလူဝ်ႇမူၼ်ႉမႄးၼႃႇ မိူၼ်ၼင်ႇသူတေမႃးၸုမ်းၵၼ် ၵေႃႈႁၼ်ၶမ်းမႃးၸႂ်သူ 8 မူင်း 45 တေလႆႈၸုမ်းၵၼ်မူတ်း မိူဝ်ႈလဵဝ်ၵၼ်ယဝ်ႉ ႁႃႉ 10 မူင်းၵေႃႈပၢႆယဝ်ႉ ၼႃႇ ဢၼ်ၼႆႉမၼ်းပွင်ႇဝႃႈႁႃႉ ဢဝ်ၵူၺ်းမႃး မႃးတူၺ်းၵေႃႈၼႆႉ ၸဝ်ႈမၢၼ်ႈတႆးၽႆး ၸဝ်ႈတႆးလႅပ်ႈၵေႃႈ ဢၼ်ၼႆႉႁဝ်းယႃႇပေႁဵတ်းၼင်ႇဢၵျၢင်ႉ ၵဝ်တူၺ်းမႂ်း မႂ်းတူၺ်းၵဝ် လီလီၵေႃႈ မၼ်းတေၶၢမ်ႈမႃးၼႂ်းဝၼ်းမိူဝ်ႈၼႆႉ ၽလင်ႇၶဝ်ၼႆႉ ၼပ်ႉထိုဝ်ၶဝ်ယၢမ်း ႁဵတ်း သင်လႄႈ ပိူၼ်ႈလႆႈၵိၼ်ၵွင်ႈယၢၼ်မႃးၼႆႉ ၵၢင်ဝၼ်းၼႆႉ ၶိုၼ်းၼႆႉ ၸွင်ႇပႂ်ႉၽႂ်ၵႃႈၼႆႉ။ ပႂ်ႉၶႃႈ။ ၸွင်ႇပႂ်ႉၽႂ်။ ပႂ်ႉၶႃႈ။ ၵၢင်ဝၼ်းၼႆႉ ၶိုၼ်းပႂ်ႉၽႂ်။ ၼႃႇရီႇၼႆႉၼႃႇ ၸွင်ႇပႂ်ႉ။ ပႂ်ႉၶႃႈ။ ၵၢင်ဝၼ်းဢၼ်ၶိုၼ်းၼႆႉၵေႃႈ မၼ်းပႂ်ႉၵူၼ်း။ ၼႃႇရီႇဢၼ်ပၼ်ႇၼႆႉ ပိူၼ်ႈႁဵတ်းဝႆႉၼႆႉၵေႃႈ ႁဵတ်းႁႂ်ႈပိူၼ်ႈဝႆႉပၢၵ်ႇပၢၼ်ႇ တႃႇတူၺ်းလႃႈၼႆႉ ၼႃႇရီႇၼႆႉ ၸဝ်ႈတၢင်းႁၢင်ႈလီလၢႆလၢႆ တႃႇတူၺ်းဢႃႈ ရႃးၶႃး 300 ၵေႃႈ တူၺ်းမိူၼ်ၵၼ်ၼႆႉၼႃႇ။ ၵွပ်ႈၼႆလႄႈ ႁဝ်းယူႇတီႈဝႆႉဝႃႈ ၶၢဝ်းယၢမ်းၼႆႉ မၼ်းၼမ်ၼေႃႈ။ ၾရင်ႇၶဝ်ၼႆႉ ပိူၼ်ႈႁဵတ်းၵၢၼ်ၼႆႉ ပိူၼ်ႈဢဝ် 1 ၼႃးထီးမၼ်း ပေႃးႁဵတ်းၵၢၼ်ၵၢတ်ႇတႅမ်ႈၼႆႉၵေႃႈ ႁဵတ်းၵၢၼ်ၼိုင်ႈဢၼ်ၼၼ်ႉၼႆႉ ၶဝ်ၼပ်ႉ 1 ၼႃးထီး 1 ၼႃးထီးၼႆႉ တီႈၸေႇသုၼ် 500 မိူၼ်ၼင်ႇ သတိၸွပ်ႉ ဢၼ်ႁဵတ်းဢွၵ်ႇ ထူဝ်းရသပ်း ဢႅပ်ႉပိူဝ်ႇၼႆႉ 1 ၼႃးထီးၼႆႉ မၼ်းလႆႈ 2,500 မၼ်းႁဵတ်းၶွင်ပေႃႇရိသတ်း 1 ၼႃးထီးၼႆႉ 2,500 ဢၼ်ၼၼ်ႉ 1 ၼႃးထီး ၵွပ်ႈၸိူင်ႉၼႆလႄႈ ဝႃႈ ပေႃးႁဝ်းတူၵ်းလိုၼ်းၵႂႃႇ ပေႃးၼၼ်ၼႆ တီႈသင်ၵေႃႈယဝ်ႉ ၵၢၼ်ႁဝ်းၵေႃႈ ယူပ်ႈယွမ်း ပၢႆးဝူၼ်ႉႁဝ်းၼႆႉၵေႃႈ တူၵ်း ပၢႆးဝူၼ်ႉႁဝ်းၵေႃႈ တူၵ်းၵႂႃႇ။ ၵွပ်ႈၼႆလႄႈ ၵၢၼ်ၽုၵ်ႇပၢင်ၵဵဝ်ႇဝၼ်းမိူဝ်ႈၼႆႉ ၶႂ်ႈၽၢၵ်ႇၽင်ဝႆႉဝႃႈ ႁႂ်ႈႁဝ်းႁဵတ်းၸွမ်း ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈႁဝ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁႂ်ႈသူပ်းလၢတ်ႈၸႂ် ၸႂ်ဝူၼ်ႉ ၼႃႇ ႁူႁဵတ်းသူပ်းလၢတ်ႈၸႂ်ဝူၼ်ႉ ၸႂ်သၢင်ႈၵၼ်ၼႆႉ ႁႂ်ႈပဵၼ်ပၢႆးဝူၼ်ႉသူၸူးၵေႃႉၼႆႉလႄႈ ႁဵတ်းသၢင်ႈၵၢၼ်ငၢၼ်းၵေႃႉ ႁႂ်ႈသၢင်ႈၵၢၼ်ငၢၼ်းၵေႃႉ ယဝ်ႉၵေႃႈ ၵၢၼ်ဝူၼ်ႉၼၼ်ႉဝႃႈၼႆႁႃႉ ဝူၼ်ႉႁႂ်ႈပဵၼ် ၵၢၼ်ဝူၼ်ႉပဵၼ်ၼႆႁႃႉ ၼႆ မၼ်းၼႃႇ ၶဝ်လူဝ်ႇတူၺ်းလိၵ်ႈၼမ်ၼမ် ႁႃႉ ၶဝ်လူဝ်ႇတူၺ်းလိၵ်ႈၼမ်ၼမ် တၢင်းႁူႉတၢင်းႁၼ် မၼ်းမီးၼႂ်းလိၵ်ႈဢႃႉ ႁႃႉ တၢင်းႁူႉတၢင်းႁၼ် မီးၼႂ်းလိၵ်ႈ ၵဝ်ၶႃႈလႆႈႁူပ်ႉ ပထၢၼ်း CP မၼ်းလၢတ်ႈၼႄ ၵွပ်ႈပိူဝ်ႈ ပေႃႇရိသတ်းယႂ်ႇၼႆႉ ၵဝ်ၶႃႈလႆႈႁူပ်ႉၼႃႇ ၼႃႇ မိူင်းထႆးၼႃႇ မၼ်းလၢတ်ႈၼႄၵဝ်ၶႃႈ ၵဝ်ၶႃႈတွင်းမၼ်းလီလီ မၼ်းဝႃႈၼႃႇ ၵဝ်ၶႃႈၼႆႉ ဢမ်ႇလႆႈႁဵၼ်းၼင်သိုဝ် ၸူပ်း ၸူပ်း မ. 6 ဝႆႉ ဝႆႉၵၼ်မႃး ၵေႃႈဢမ်ႇမီးပေႃႇရိသတ်းၶိုၼ်ႈမႃးလႄႈၼႃႇ ပေႃးဢမ်ႇလႆႈႁဵၼ်းၼႆ ဢမ်ႇလႆႈဢႃႈ ၵေႃႈ မၼ်းတၢင်းႁဵၼ်း တၢင်းႁဵၼ်းၼႆႉ တၢင်းႁဵၼ်း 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 မၼ်းဝႃႈဢႃႈ မၼ်းတေမႃးဢႃႈ တၢင်းဝူၼ်ႉမၼ်းၼႆႉ ပိူၼ်ႈလႆႈဢွၼ်ၵၼ်ဝူၼ်ႉ ၵႂႃႇလႆႈၵေႃႇသၢင်ႈ တႅၵ်ႉၼူဝ်ႇလူဝ်ႇၵျီႇ ၶဝ်ၶႃႈၼႆႉ ဝူၼ်ႉၵႂႃႇသင်ဢႃႈ ဝူၼ်ႉၵႂႃႇ ၵၢၼ်ၵိၼ် ၵူၼ်းမၼုတ်ႉၼႂ်းၵမ်ႇၽႃႇၼႆႉ မၼ်းၵိၼ်ၵူႈဝၼ်း ပေႃးၵိၼ်ၵူႈဝၼ်းၼႆႉ တေၸၢင်ႈဝူၼ်ႉၼႆႁႃႉ ဝူၼ်ႉၵႂႃႇၵႆႇတူဝ်ၼိုင်ႈၵူၺ်း ႁႃႉ တေၸိူင်ႉႁိုဝ် ၵႆႇတူဝ်ၼိုင်ႈ ႁႂ်ႈပိူၼ်ႈလုမ်းလႃး ႁႂ်ႈၵဵပ်းငိုၼ်းၶိုၼ်ႈမႃး ႁႂ်ႈလႆႈၶႆႇၶိုၼ်ႈမႃး သူၵူႈၵေႃႉၼႆႉ ၸွင်ႇၵိၼ်ၶႆႇၵႆႇဢႃႈၼႃႇ။ ၵိၼ်ၶႃႈ။ ၼႆႉ မၼ်းဝႃႈ ထူဝ်းရသပ်းဢၼ်ၼၼ်ႉၼႆႉ ပိူၼ်ႈသိုဝ်ႉၵႂႃႇၼႆႉ ၼႂ်းၶိူင်ႈၼႆႉ လၢႆပီဢႃႈ မၼ်းၸင်ႇၵွႆႈၵွႆ ၶဝ်ၸဝ်ႈ ဢၼ်ပိူၼ်ႈႁဵတ်းထူဝ်းရသပ်းဢွၵ်ႇၼႆႉႁႃႉ ၸွင်ႇပိူၼ်ႈဝႆႉတီႈၵၢင်ထူဝ်းရသပ်းဢႃႈ ၸွင်ႇပိူၼ်ႈဝႆႉတီႈၵၢင်တူဝ်ထူဝ်းရသပ်းဢႃႈ ထူဝ်းရသပ်းၼႆႉ ၶၼ်လၢႆၵႂႃႇလႄႈ ၵူၺ်းၵႃႈ သိမ်းမၼ်းၼၼ်ႉၼႃႇ ႁႃႉ ဢၼ်ထူဝ်းဢွၵ်ႇၼၼ်ႉၼႃႇ ၶွင်မေႃသဵင်ႈ 1 ၼႃးထီးၵႃႈႁိုဝ် 1 ၼႃးထီး 1 ၼႃးထီး သူၸဝ်ႈသဵင်ႈၵႃႈႁိုဝ် ၼပ်ႉလူး 50 တၢင်း 1 ဝၢတ်ႇ ၵူၼ်းတေႃႇၵေႃႉၼႆႉႁႃႉ ထူဝ်းလႆႈ 1 ဝၼ်းၼႆႉ ၶွင်တေယွမ်းၼႃႇမေႃ 20 ၼႃးထီးၼႆႉ ၼႆႉ ပိူၼ်ႈဢဝ်ငိုၼ်း ထူဝ်းရသပ်းပၼ်လၢႆၵေႃႈလႆႈ ပႆသိမ်းလႆႈပၼ်လၢႆၵေႃႈလႆႈ ႁႃႉ ပႆသိမ်းၵႃႈမၼ်း ပေႃးရိသတ်းၼႆႉ ၶဝ်ဢဝ်ပႆသိမ်းမၼ်း ပေႃးၸိူင်ႉၼႆ ၶဝ်လဵင်ႉၵႆႇၼႆႉ ႁိုဝ်လီႁိုဝ်မီးၶႆႇ ႁႂ်ႈၶႆႇလီ ၵူၼ်းၵူႈၵေႃႉၼႆႉ မၼ်းၵိၼ်ၶႆႇၵႆႇ မၼ်းၵိၼ်ၵူႈဝၼ်းဢႃႈ ပေႃးၼႆ မၼ်းလႆႈငိုၼ်းၵူႈဝၼ်းဢႃႈ ၼႃႇဝႃႈ ဢၼ်ၼၼ်ႉၼႃႇ ပဵၼ်လၢႆး လုမ်းလႃးငၢႆႈ ဝူၼ်ႉငၢႆႈ ဢမ်ႇတွပ်ႇၸူပ်း ပီႇယႃႇၵိၼ် ပီႇယႃႇထူဝ်းၵႂႃႇယဝ်ႉ မၼ်းဝႃႈ မၼ်းႁဵတ်းလႆႈ ၵၢၼ်လဵင်ႉမူ ပေႃးမေႃလဵင်ႉမၼ်းယႂ်ႇ ယႃႇပေထၢင်ႇလဵင်ႉမၼ်းၵႆႇတူဝ်ၼိုင်ႈ ယႃႇပေထၢင်ႇလဵင်ႉမၼ်းမူတူဝ်ၼိုင်ႈ။ မၼ်းလၢတ်ႈလီ မၼ်းတေၼႆႉၼႆႁႄလႄႈ ပေႃႇရိသတ်းမၼ်းၸင်ႇလႆႈယႂ်ႇမႃး ၵၢၼ်ၶူၼ်ႉၶႂႃႉမၼ်းၸင်ႇလႆႈယႂ်ႇမႃး။ ႁဵတ်းၶၢႆမိူင်းထႆးၵူၺ်းၵႃႈၼႆႉ ၵႂႃႇႁဵတ်းၶၢႆမိူင်းၶႄႇ ႁဵတ်းၶၢႆမိူင်းဝႅတ်ႉၼၢမ်း ႁဵတ်းၶၢႆတီႈပေႃႇရိသတ်း ၼႂ်းလွင်ႈမိူင်းပီႇတီႇၼႆႉ မၼ်းၵေႃႈၶယၢႆၵႂႃႇ။ ဢၼ်ၼႆႉ ပွင်ႇဝႃႈ ၵၢပ်ႈမိူဝ်ႈလဵဝ်ၼႆႉ ၸိူင်ႉၼႆဢႃႈ ၵၢပ်ႈပဵၼ်လွင်ႈၵၢပ်ႈၽိတ်းၽၢတ်ႈၼၼ်ႉၼႆႉ ၵၢၼ်ပၢၼ်မၢၵ်ႈမီးမႃးၼႆႉ ဢမ်ႇမီးၶွပ်ႇလႅၼ် ဢမ်ႇမီးၶွပ်ႇလႅၼ် ၵႂႃႇႁဵတ်းမိူင်းလႂ်ၵေႃႈလႆႈ ၼႃႈ။ မၼုတ်ႉဢၼ်ဝႃႈၼႆႉႁႃႉ ၼႆႉၵေႃႈဢမ်ႇမီးၶွပ်ႇလႅၼ် ၵႂႃႇယူႇမိူင်းလႂ်ၵေႃႈလႆႈ။ မၼုတ်ႉၵူၼ်းဝႃႈ ဢမ်ႇမီးၶွပ်ႇလႅၼ် ၵႂႃႇယူႇမိူင်းလႂ်ၵေႃႈလႆႈ။ ၵၢၼ်မၢၵ်ႈမီးၼႆႉ ၵႂႃႇယူႇမိူင်းလႂ်ႁဵတ်းၵေႃႈလႆႈ၊ ၵူၼ်းႁဝ်းၵႂႃႇယူႇမိူင်းလႂ်ၵေႃႈလႆႈ။ ၵူၺ်းၵႃႈ တေလႆႈမီးဝတ်းၸွမ်းတၢင်းၵၢၼ်။ ဢၼ်မီးၶွပ်ႇလႅၼ်ၼႆႉ ပဵၼ်သင်ဝႃႈလႃႇ၊ မီးသွင်မဵဝ်းဝႆႉ ၼႂ်းလူၵ်ႈၼႆႉ ၼႂ်းၵမ်ႇၽႃႇၼႆႉ။ ၼိုင်ႈ မီးသိုၵ်း၊ သိုၵ်းၼႆႉ ယူႇၼႂ်းမိူင်းၶွင်မိူင်းမၼ်းဝႆႉ၊ ၶၢမ်ႈမိူင်းၵၼ်လႆႈ ၶၢမ်ႈၵၼ်လႆႈ မီးၵမ်းလဵဝ်။ ၼိုင်ႈ။ သွင် ၵၢၼ်မိူင်း၊ ၵၢၼ်မိူင်းၵေႃႈ တေလႆႈႁဵတ်းသၢင်ႈ ဢႃႇၼႃႇမၼ်းၼႆႉ တေလႆႈပွင်သၢင်ႈၼႂ်းမိူင်းၼၼ်ႉဝႆႉ၊ ၵႂႃႇတၢင်ႇမိူင်း ၵႂႃႇႁဵတ်းလႆႈ။ ဢၼ်ၼႆႉ ႁဝ်းႁူႉဝႆႉ ၼႃႇဝႃႈ သွင်ဢၼ်ၼၼ်ႉၼႆႉ မီးၶွပ်ႇလႅၼ်၊ ၵၢၼ်မိူင်းမီးၶွပ်ႇလႅၼ်။ မိူဝ်ႈၼၼ်ႉ သူမႃးယူႇမိူင်းထႆး ၸွင်ႇသူမီးသိတ်ႉၵၢၼ်မိူင်းဢိတ်းၼၼ်ႉၼႃႇ။ မီးၶႃႈ။ မီး ၵၢၼ်မိူင်းၼႆႉ ပွင်ႇဝႃႈသင်ဢႃႈ၊ တီႈပွင်ႇမၼ်းဝႃႈ လူဝ်ႇလႆႈဢႃႇၼႃႇ၊ ၵၢၼ်မိူင်းၼႆႉ လူဝ်ႇလႆႈမႃးဢႃႇ ဢႃႇၼႃႇၼႆႉ တႃႇသင်ဢႃႈ၊ တႃႇပူၵ်းပွင်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်း။ ဢႃႇၼႃႇၼႆႉဝႃႈ သိုၵ်းၵေႃႈမီးၶွပ်ႇလႅၼ်၊ ၵၢၼ်မိူင်းၵေႃႈမီးၶွပ်ႇလႅၼ်။ ဢၼ်ၼၼ်ႉၵေႃႈ ၶဝ်ယႃႇပေလိုမ်း လုၵ်ႈပၢင်ၵႅဝ်ဝၼ်းမိူဝ်ႈၼႆႉ မွၵ်ႈၶႃႈၼႃႈသေ မႂ်ႇသုင်။ ဢေႃႈၶႃႈ ဢၼ်ပီႈၼွင်ႉၶႃႈႁၼ်ယူႇၼႆႉၵေႃႈ တေပဵၼ်ပီႈၼွင်ႉၶႃႈ တီႈမႃးၸွႆႈႁဵတ်းၶဝ်ႈၽၵ်းၼႆၶႃႈၼေႃႈ။ တွၼ်ႈတႃႇတေလဵင်ႉလူ ပီႈၼွင်ႉၶႃႈ တီႈမႃးထွမ်ႇငိၼ်း ၵႂၢမ်းသင်ႇသွၼ်ၵၼ်ၼၼ်ႉ ၼၼ်ႉၵေႃႈ ပၼ်ပၢင်တၢင်းႁူႉတၢင်းႁၼ် တီႈၸဝ်ႈပေႃႈလူင်ႁဝ်းၶႃႈ ၸဝ်ႈယွတ်ႈသိုၵ်းၼႆၶႃႈၼေႃႈ တီႈမႃးမွၵ်ႇလၢတ်ႈၶေႃႈၵႂၢမ်း မႃးပၼ်တၢင်းႁၼ်ထိုင် ပၼ်ၽွၼ်းပီမႂ်ႇၼႆၶႃႈၼေႃႈ တွၼ်ႈတႃႇပီမႂ်ႇ 2020 ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၽၢႆႇႁူင်မိုဝ်းႁဝ်းၶႃႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈတေမီးၽၵ်းတႆးၼႆၶႃႈၼေႃႈ တေပဵၼ်ၽၵ်းသူမ်ႈၶႃႈၼေႃႈ ၽၵ်းသူမ်ႈသႃႇၶႃႈၼေႃႈ။ ၸမ်ၶႃႈ ၵမ်းၼႆႉတႄႉ လွၵ်းလၢႆးၽၵ်းသူမ်ႈတႆးၶႃႈၼႃႇ။ ဢူဝ်ႇၶေႇ။ သႂ်ႇၽၵ်းမီႇ ၽၵ်းၵီႈ ၽၵ်းသူမ်ႈသႃႇၼႆၶႃႈၼႆႉၼေႃႈ။ မႄႈၼႃႇၶႃႈ ၵေႃႈဢမ်ႇလႆႈတၢၵ်ႇလႅတ်ႇၶႃႈၼႆႉ ပေႃးဝႃႈ ဢၼ်လဵၵ်ႉဢႃႉ ၵေႃႈဢမ်ႇလႆႈတၢၵ်ႇလႅတ်ႇဝႆႉဢေႃႈ။ ၼမ်ႉမၼ်းၼမ်ၼႃႇ။ ၽၵ်းသူမ်ႈႁဝ်းၶႃႈၼႆႉ ၵိၼ်ၸိူင်ႉႁိုဝ်ၵေႃႈဝၢၼ်ၶႃႈၼႆႉ၊ သႃႇၵိၼ်ၵေႃႈဝၢၼ်၊ ႁုင်ၵိၼ်ၵေႃႈဝၢၼ်ၶႃႈ၊ ၵိၼ်လၢႆလၢႆၵေႃႈယင်းဝၢၼ်ၶႃႈၼႆႉ။ ၵဵဝ်ႇဝႃႈႁႃ မီးသၢမ်ၵေႃႉလႄႈ။ မၼ်းတေလႆႈၽၢၵ်ႇၸႂ် ႁူႉၵၼ်ၵေႃႈ ၽၢၵ်ႇၵၼ်ၵေႃႈ ပဵၼ်ၵၢၼ်။ တၵ်းၼမ်။ မႃးၶႃႈ မႃးၶႃႈ မႃးၵိၼ်ၶဝ်ႈၼႃႇသူမ်ႈ။ ၵဵပ်းပႃးတဝ်ႈၶူဝ်း ပႃးသူမ်ႈၶႃႈ။ မႃးၶႃႈလႄႈ ဝၼ်းၸၼ်ၶႃႈ လုၵ်ႈၸၢႆးႁဝ်း ၵူႈၵေႃႉၼႆႉ။ ပိူၼ်ႈၵဵပ်းပႃးတဝ်ႈၶဝ်။ ဢေႃႈ ႁဵတ်းဢၼ်ၼၼ်ႉၵေႃႈလႆႈဢေႃႈ။ ၼႆႉၼႃႇ ဢၼ်လီ ဢၼ်ၼၼ်ႉ ဢၼ်လႂ်ၵေႃႈ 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 လဵဝ်မၼ်း မၼ်းၼႆႉ မၼ်းဝႆႉ မၼ်းၸႂ်ႈႁႃႉ ပေႃးဝႃႈႁဝ်းပႆၵၼ်ၼႆႉ။ တင်းသဵင်ႈ ႁွမ်မိုဝ်းဝႆႈသႃ သႃထု ၼင်ႇၵၼ် ၵၼ်သၢမ်ၵမ်းၶႃႈ။ ၼိုင်ႈ သွင် သၢမ် သႃထု သႃထု သႃထု။ ဢေႃႈ ဢႃႇၼေႃး တီႈၶႃႈၼႆႉၵေႃႈ ၸင်ႇတေႁွတ်ႈသူႇထိုင်မႃး ယၢမ်းယၢမ်းမိူဝ်ႈပီၵေႃးၸႂ် ယႃႇၸိၼ်ႇၼိၼႆႉ သဵၵ်ႈၵရဵတ်ႈ ပီမိူင်းႁူင်းၸိုင်ႈ ၶိုၼ်ႈမႃး 1381 ၼီႈ။ ႁွတ်ႈတီႈပီပုတ်ႉထသႃႇသၼႃႇ မုၼ်သႅင်ၶမ်းၽြႃးပဵၼ်ၸဝ်ႈ ဝႆႉၸိုင်ႈၶိုၼ်ႈလႆႈမႃး 2563 ဝႃႇ လပ်းၼီႈပီတႆး 2114 ပီ ဝၼ်းလီမီးမင်ႇၵလႃႇ လိူၼ်ၵမ် ဝႆႉၸိုင်ႈၶိုၼ်ႈလႆႈမႃး 8 ၶမ်ႈ 8 ဝၼ်း တၼ်းၸဵတ်းၼႆႉ မျၢတ်ႈဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းၵျႃႇၸပတေး ဝႃႈဝၼ်းၽတ်း ဝၼ်းၵျႃႇၸပတေး ဝၼ်းမီးၽေးၵိပ်ႇၶွင်ႈ ဝၼ်းဢွင်ႇၵူဝ်လွင်ႈသႅၼ်တၢင်း ဝၼ်းႁုင်ႇႁၢင်ႈၵႂႃႇၼႃႈႁဝ်းၶႃႈ တၵႃႇသတ်ႉထႃး မျႃးတင်းသဵင်ႈ ၵူႈၵေႃႉၵူၼ်းႁူမ်ႈပႃး ပဵၼ်ၸဝ်ႈႁူဝ်ပေႃႈလူင်ႁဝ်းၶႃႈ ပဵၼ်ၽူႈဢွၼ်ႁူဝ်ထူဝ်းၼႃႈ ၼမ်းၼႃႈႁဝ်းၶႃႈ ၸႂ်လႆႈယၢမ်းလဵဝ် ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းပီမႂ်ႇ ၶိုၼ်ႈလႆႈမႃး 2 ဝၼ်းယဝ်ႉလႄႈ ႁဝ်းၶႃႈၸင်ႇလႆႈ ၶႅၼ်းဢဝ်ပၼ်ၵွင်ႈမွၵ်ႇယႃႈ ၶဝ်ႈၵႅဝ်ႈၶူးလူႇၶူးတၢၼ်း ၵၢၼ်ဝၵ်ႉမႁႃႇလႆႈ ပွင်ပဵၼ်ၸႂ်လႆႈ တၵ်းလႆႈမႃးၵၼ်ႇတေႃး တမ်ႈတီႈၸဝ်ႈတူၼ်ၶူးႁဝ်းၶႃႈ ၼင်ႇၵႃႈႁဝ်းၶႃႈ ပီႈၼွင်ႉတၵႃႇသတ်ႉထႃးတင်းသဵင်ႈ လႆႈယူႇႁူမ်ႈႁွမ်းၸွမ်းမႃး သြႃႇၸဝ်ႈႁဝ်းၶႃႈလႄႈ ထႅင်ႈဢဝ်လႆႈၵႂႃႇပၢၵ်ႇၼႃႈ လႆႈမႃးပၢၵ်ႇတႃ လႆႈထုၵ်ႇၼမ်ၼႃႈ လႆႈၶၢႆႉၶိင်ႁူင် လႆႈဝၢင်းၵၢၼ်ဝၢင်းၵျွင်း လႆႈႁဵတ်းၽိတ်းၵႃႇယၵမ်ႇ တူဝ်ႁဵတ်းၽိတ်းဝၸီႇၵမ်ႇ သူပ်းလႆႈလၢတ်ႈၽိတ်းမၼေႃးၵမ်ႇ တေလႆႈမိတ်ႈပိူင်လွင်ႈလီ တင်းမူတ်းတင်းသဵင်ႈ ႁဝ်းၵေႃႈလႆႈလူတ်းထွၼ်လွႆးယၢၼ်ၼၼ်ႉ ႁဝ်းၶႃႈၸင်ႇလႆႈႁႅၼ်းဢဝ်ပၼ်ၵွင်ႈမွၵ်ႇယႃႈ ၶဝ်ႈတႅၵ်ႇမႃးတၢင်းၼိူဝ် လၢင်ႇမႃးတၢင်းၼိူဝ်ၽိုၼ် ယွၼ်းဢဝ်ၽႃႇလီမင်ႇၵလႃႇ ၼင်ႇၵႃႈမႃးၽလႃႇၼႆႉ သင်ႇၸႃႉၵုင်ႇတၶူဝ်း ဢၵျူဝ်းတၢင်းလီ ဝၼ်းမိူဝ်ႈၼႆႉ ႁႂ်ႈလႆႈမိူၼ်ၼင်ႇၸွင်ႈလူင်လီ တီႈလူင်ၵၢင်မႃး ႁူမ်ႇႁၢင်ႈမုင်းတူဝ် ႁူမ်ႇႁူဝ်မုင်းၶိင်း ၵူၼ်းၼႂ်ၸဝ်ႈဝၼ်းၶမ်ႈ ၵူၼ်းၼႂ်ၸဝ်ႈဝၼ်းယၢမ်း ၵပ်းၵပ်းတၢၼ်းတၢၼ်းၵၼ် လီၵႂႃႇမိူဝ်းၼႃႈ မျၢတ်ႈၵႂႃႇမိူဝ်းႁိုင် တၢင်းႁၢၼ် ယႃႇပေလႆႈႁူႉတၢင်းလူႉ ယႃႇပေလႆႈမီးတၢင်းၶီ ယႃႇပေႁႂ်ႈလႆႈပႃး ႁႂ်ႈလႆႈၶၢမ်ႇၸႃးၶၢမ်ႇၵေႃႇ လႆႈပျေႃႇယိမ်းယိင်ႈ ၸဵတ်းတိင်ႇ တဵမ်ထူၼ်ႈတဵမ်တၼ်း ၵူႈဝၼ်းၵူႈပီ လီၵႂႃႇမိူဝ်းၼႃႈ မျၢတ်ႈၵႂႃႇမိူဝ်းႁိုင် ၵႃႈပဵၼ်ဢၼိတ်ႉထ ၽလယုၵ်ႉ တုၵ်ႉၶဝေႇတၼႃႇ 13 ၸၼ်ႉပိူင် ႁႂ်ႈၵၢင်းၵႂႃႇသေ မုၼ်ၸူႉယၢၼ် ၸၼ်ႉၸူဝ်ႈမုင်ႈ ၵႃႈပဵၼ်ဝၼ်းၼိုင်ႈလႄႈဝၼ်းၼိုင်ႈ လိူၼ်ၼိုင်ႈလႄႈလိူၼ်ၼိုင်ႈ ပီၼိုင်ႈလႄႈပီၼိုင်ႈ ဢုၵ်ႉၸႃႇယတၼႃႇ ၵႅဝ်ႈသႅင်ငိုၼ်းၶမ်း ၶၼ်ၼွမ်ႉတၢင်းၵိၼ် ႁႂ်ႈယိုင်ႈမႃးမိူၼ်ၼင်ႇၼမ်ႉမေႃႇ ႁႂ်ႈလူမ်ႇမႃးမိူၼ်ၼင်ႇၼမ်ႉႁွင်ႈၼမ်ႉၽေး ဝၵ်ႉပႃႈသၢႆႉ ႁႂ်ႈမႃးဝၵ်ႉပႃႈၶႂႃ ႁႂ်ႈလႆႈ ႁဵတ်းသင်ႁႂ်ႈတေႃႇၵေႃႇသင် ႁႂ်ႈမၢၼ်ႇသင် ႁႂ်ႈတၢၼ်းယၢၼ် ႁႂ်ႈၶိုၼ်ႈႁႂ်ႈလီသင် ႁႂ်ႈတၢၼ်းၸဵတ်းၵဝ်ႇ ႁႂ်ႈလႆႈၵိၼ်လိူင်ႇလိူင်ႇ ႁႂ်ႈလႆႈလူႇလိူင်ႇလိူင်ႇ ထၢင်ႇထမ်း ထၢင်ႇတႃႇၼ သီႇလ ၽႃႇဝၼႃႇ ၵမ်ႇမထၢၼ်း တြႃး တိတိသေလႄႈ ႁႂ်ႈလႆႈၶဝ်ႈပဵၼ်တႃႇၼ သႃႇမိ မျၢတ်ႈဢွၼ်ႇဢွၼ်ႇ ဢွၼ်ထိုင်မိူင်းသႅင်မိူင်းၶမ်း မႃးၼိပ်ႉပၢၼ်ႇ ဢမၢၼ်ႇၶၢၼ်ပဵၼ် ယႃႇႁၢင်ႈယႃႇႁၢတ်ႈ ယႃႇၵၢတ်ႈယႃႇၵၢင်းသေလႄႈ ၵူၺ်းၵႃႈ ႁဝ်းၶႃႈ ၵူႈၵေႃႉၵူႈမူႇ ၵူႈၵေႃႉၵူႈၸဝ်ႈ ၵူႈလူႇၵူႈပႃး တင်းမူတ်းတင်းသဵင်ႈ ႁူမ်ႈပႃးၸဝ်ႈႁူဝ်ပေႃႈလူင်ႁဝ်းၶႃႈလႄႈ ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ႁွတ်ႈထိုင်မႃးဝၼ်းဝၼ်းၸၼ် ဝၼ်းၼႆႉ ၸူဝ်ႈပႃႇလႅတ်ႇ ပႃႇလႅတ်ႇထိုင်မိူင်းသႅင်မိူင်းၶမ်း မႃးၼိပ်ႉပၢၼ်ႇ ယၢမ်းတိုၵ်ႉၸုင်ႇသၼ်ႇပႅၼ်ႇဝႆႉၶႃႈလႄႈ တၼ်းလႆႈၵႂႃႇမေႃၶႃႈ ၶဝ်ႈမေႃၶႃႈ တိၵ်ႈၶေႃၶႃႈ ဢဝ်ၸဝ်ႈၶႃႈ ဢေႃႈၶႃႈ လဵပ်ႈယႃႈသင်ႇသႃႇရႃႇ လူင်ၸိူဝ်းၼႆႉ ပေႃးဝႃႈၵိူတ်ႇပဵၼ်ၵူၼ်းမႃး ၸၢတ်ႈလႂ်ပၢၼ်လႂ်ၼႆၵေႃႈ ႁႂ်ႈလႆႈလွတ်ႈၵၢပ်ႈၽေးဢမ်ႇလီ တင်းမူတ်းတင်းသဵင်ႈ ၵႃႈပဵၼ်ၽေးၼႃႇ ၵႃႈၽေး ၽေးပိူၼ်ႈတၵ်ႉပိူၼ်ႈတၢမ်ႇ ၽေးပိူၼ်ႈၵျၢမ်ႇပိူၼ်ႈလွင်း ၽေးပိူၼ်ႈတွင်းတၢၼ်ႇၼိပ်ႉၸၢပ်ႈ ၽေးပိူၼ်ႈယႃႉၽႅၵ်ႇလႅဝ်လူႉ ၽေးဢမူႉႁိူၼ်းယေး ၽေးၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇထုၵ်ႇၵၼ် ၽေးယူႇတႂ်ႈတႅပ်း ၽေးၼႅပ်းတႂ်ႈတွင် ၽေးၼႂ်းၼမ်ႉလူႇလႆ ၽေးလိူတ်ႈၽေးလႃး ၽေးမိူဝ်ႈၵႂႃႇမိူဝ်ႈမႃး တင်းမူတ်းတင်းသဵင်ႈ ၸဵမ်တီႈၽေးၼႂ်းၵႃႈၽေး ၽေးၽိူဝ်ႉၶၢႆ ၽီၶၢႆၵူၼ်းလၢႆ ၼိပ်ႉသၢတ်ႈ ဢမျၢတ်ႈ တေႃးသ ဢၼ်ၵႃႈဢမ်ႇဢွင်ႇ မႃႇၼိပ်ႉၵၢၼ်ႇ လႆႈၶဝ်ႈလႆႈၼမ်ႉ ၽေးဢမ်ႇလႆႈယၢမ်ႈလႆႈၵၢပ်ႈ ၽေးယၢပ်ႇၶႂ်ႈၶၢင်ႈ ၽေးဢမ်ႇၸၢင်ႈဢမ်ႇၸႅတ်ႈ ၽေးဢပျႅတ်ႈလႆႈပႆဝၢၼ်ႈၵေႃႉၵိူင်း ၽေးဢပျႅတ်ႈလႆႈပႆမိူင်းၵေႃႉလူႉ ၸဵမ်တီႈၶေႃႈတၵႃႉ ၶေႃႈၶေႃႈဢမ်ႇႁူႉ ပိူၼ်ႈတဵၵ်းပၼ် ၶေႃႈဢမ်ႇႁၼ် ပိူၼ်ႈတဵၵ်းမၢၵ်ႇ ၶေႃႈဝႃႈယၢပ်ႇၵႃႈၶႆႈ ၵေႃႉၼမ်ႉၸၢင်ႈလႆ ယႃႇပေလႆႈထူပ်း ယႃႇပေလႆႈၺႃး ၸဵမ်တီႈၽေးတၵႃႉ ၽေးၽေးဢပျေႇသီႇပိူင် ၵၢပ်ႈလူင်သၢမ်ပိူင် ဢလၢပ်ႈဢပျႅတ်ႈပႅတ်ႇပိူင် ယၼ်ႇသိုဝ်ႇႁႃႈပိူင် ဝိပတ်ႉတိတြႃးသီႇပိူင် ပျႃႇသၼႃႇတြႃးႁႃႈပိူင် ၽေး 25 ၸမ်ႇမႃႇၸ 32 ဢုပတ်ႉ 16 ႁႂ်ႈလႆႈတူၵ်းၽႃႇယၢၼ်ႇ ၸေႇတူႇ သီႇၸႂ် သီႇႁိူၼ်း သီႇယေး သီႇဢုၵ်ႉၸႃႇ ပီႇၸေး ဝၢၼ်ႈမိူင်း တိူင်းၵႃး ဢိူင်ႇၼႃး ဝၢၼ်ႈယွင်း မီးဢၼ်ၵၼ်ႇၵျွင်း တီႈၵႂႃႇတီႈမႃး တီႈၵႃႉတီႈၶၢႆ တီႈၵိၼ်တီႈယူႇ တီႈလူႇတီႈတၢၼ်း တီႈၵိၼ်တီႈယူႇ တီႈယူႇတီႈသဝ်းသေလႄႈ ႁႂ်ႈႁဝ်းၶႃႈ ပီႈၼွင်ႉတင်းမူတ်းတင်းသဵင်ႈ ၵူႈၵေႃႉသတ်ႉထႃး တၵႃႇသတ်ႉထႃး ဢမျႃးတင်းမူတ်းတင်းသဵင်ႈ လႆႈယူႇလႆႈဢုၵ်ႉၸႃႇ ၸွႆႈၵုင်ႇငိုၼ်း ၸုင်ႇၶမ်းၵွၼ်ႈၸၢင်ႈၵွၼ်ႈ ယႃႇလိူင်ႇၸူဝ်းပိူင် ၵိၼ်ၸၢမ်ႇဢၢႆၸၢမ်ႇ ၸူဝ်းမျွၵ်ႈ ၽွၵ်ႈၶိုၼ်ႈၶျၢမ်းသႃႇ လီၵႂႃႇမိူဝ်းၼႃႈ မျွၵ်ႈၵႂႃႇမိူဝ်းႁိုင် သင်ဝႃႈထိုင်မႃးၼႂ်းပၢင်းဢၼ်တီႈမေႃးၸႃႉ ၽြႃးၸႃႉပၼ်လိုၼ်းသုတ်း မိူဝ်ႈၽြႃးပဵၼ်ၸဝ်ႈ ဢရိမိတ်ႉတိယႃႉ ၵႃႉသေမိူင်းပီႇ တုသိတႃႇ ၵႆႇၸႃႉၵဵဝ်ႇ သႃႇသႅင် သၢင်ႈငိုၼ်း သႃႇၶမ်း လူင်းမႃးတီႈလွင်ႈၵွင်ႈၵေႃႇ တူဝ်ၵမ်ႉၵေႃႇ ၽိူၼ်းလေႃႇ လမ်းၵဵဝ်ႇလမ်းသႅင် ဢၵျူဝ်းၼႆႉ ယၢမ်းၼႆႉ သၽႃႇဝိၺိၺ်ႇ ၽၼ်ငဝ်း ဢၶႃႈလႆႈၵႂႃႇ တူၵ်းယူႇတီႈ ၸွၵ်ႉလႆႈၸဵင်ႇလႆႈႁဵင်း လႆႈဝၢၼ်ႈလႆႈမိူင်း လႆႈတီႈၼမ်ႉၶၼ် လႆႈၶႅၼ်ႇပဵၼ် ပီႈၸၵ်းၸဝ်ႈဝႃႇလႃႉ ၵၼ်ႇပဵင်းမိူင်း တိူင်ႇႁိူဝ်ႇၽႃႉ 31 ၶူင်း ဝူင်းလေႃးၵထၢတ်ႈ ဢယႃႇတီႈႁဵင်းလႂ်သေၵေႃႈ ၸင်ႇဝႃႈ မုၼ်ၵိၼ်မုၼ်လူႇ မုၼ်တႃႇၼ သီႇလၽႃႇဝၼႃႇ လႆႈၵႂႃႇတႅပ်းတူၺ်း ၼူဝ်းၸေႃႇၸၼ် တွင်ႇၼွင်ႇၵဝ်ႉ ႁေႃႈ ပုၺ်ႇၺႃႇ ၽြႃးပဵၼ်ၸဝ်ႈသေလႄႈ ၽွမ်ႉၵၼ်လႄႈ ၽွမ်ႉထမ်းထမ်ႇမၸၵ်ႉ တၵ်ႉၵျႃႇတေႃႇ ၽြႃးပဵၼ်ၸဝ်ႈသေ ယၢၼ်လွင်ႈၼႂ်းၶေႃႈၶေႃႈ ပိူၼ်ႈၼိဝရႁႃႈပႃး ၽြႃးပဵၼ်ၸဝ်ႈ ႁွင်ႉၶဝ်ႈတပႄးလူင် ၽေးပၢၼ်မႃႇယႃႇ ႁၢၼ်းတႃႇတူၵ်းပဵၼ် ယၢမ်းယဵၼ်ပျေႃႇၸိုၼ်ႈ ႁွင်ႉၶိုၼ်ႈၸွမ်းမိူဝ်းဝဵင်းသိူဝ်းၼိပ်ႉပၢၼ်ႇ ယရၢၼ်ႇယၢင်ႇၵၢင် တင်းမူတ်းတင်းသဵင်ႈ ၵူႈၵေႃႉၵူႈၵူၼ်းသေၵမ်းလူၺ်ႈတီႈၶႃႈၶႃႈဢေႃႈ။ သႃႇထု သႃႇထု သႃႇထု။ ဢႃႇ ၶႃႈ သုတ်းท้ายၼႆႉ ႁဝ်းၶႃႈ ပီႈၼွင်ႉတင်းသဵင်ႈ ၵႂႃႇတေႃႇ ဢေႃးၵႃႇသ သင်ၵေႃႈ ပဵၼ်ပုၼ်ႈၶွင်ၸဝ်ႈၶူးဝႃး ၼႆႉ မွၵ်ႈၵၼ် ၵူႈၵေႃႉ တင်းသဵင်ႈၶႃႈၼေႃႈ။ ဢေႃးၵႃႇသ ၽိတ်ႉလင်လင်ၵၼ်ၶႃႈ။ ၼိုင်ႈ သွင် သၢမ် သႃႇထု သႃႇထု သႃႇထု။ ဢေႃးၵႃႇသ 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 ၸူၼ်ၶမ်းၸဝ်ႈၶူးဝႃး ၼႂ်းၵၢမ်ႇတြႃးသၢမ်ယိူင်ႈ ၵေႃႈလႆႈပိူင်ႈၽိတ်းၵႂႃႇ ဢထမ်ႇမႃႇသၢၵ်ႈယိူင်ႈ ၶိူင်ႈၼႆႉႁႂ်ႈမူတ်းၸၢင်ႇ တူဝ်ၶႃႈၸင်ႇၵွမ်းဝၢင်းၶုပ်းဝႆႈ ႁဝ်းလႆႈထူၼ်ႈသၢမ်ၶႃႈ ဝူၼ်ႉပၼႃႇၵွမ်းယေႃး ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ ၸွႆႈၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢၼ်တၢင်ႇၸဝ်ႈတင်းလၢႆ ပမႃႇထထႃႇ တေႃႇၽြႃးပုတ်ႉထ ၽြႃးထမ်း ၽြႃးသူင်ႇ ၶူးဢႃႇၸၢၼ်ႇ ၵၢၼ်ၼႆႉ ပီမႂ်ႇ လုၵ်ႈလၢၼ်ၶိုၼ်ႈၶေႃၼေႃႈ ဢၼ်ၸိုဝ်ႈ ၽြႃးပုတ်ႉ ၽြႃးထမ်း ၽြႃးသူင်ႇ ၶူးဢႃႇၸၢၼ်ႇ လႆႈဢႁူဝ်သီၵမ် လႆႈၽူၵ်ႇပတၢၼ်ႇၽွၼ်း ၸူးလုၵ်ႈလၢၼ်တင်းလၢႆ ၼႂ်းပီမႂ်ႇ လိူၼ်မႂ်ႇ ဝၼ်းမႂ်ႇ ယူႇယဵၼ်ပဵၼ်သုၵ်း ၵိူတ်ႇၶႂၢမ်းသငူပ်ႉသုၵ်း ဝၢၼ်ႈသၢင်ႇၼႆႉ တႄႉလီလီ ၸိင်ႇတိူဝ်ႉ။ ขอความสุขสวัสดี จงเกิดแก่พลเอกเจ้ายอดศึก ขอแผ่นดินรักษา มั่นคงปลอดภัย ยั่งยืนงอกงาม แคล้วคลาดปลอดภัยจากศัตรูหมู่มาร คิดร้ายเบียดเบียน ขอน้อมอัญเชิญพุทธอิทธิฤทธิ์แห่งพระพุทธเจ้า 500 พระองค์ ปกป้องคุ้มครองรักษาส่งเสริมพลเอกเจ้ายอดศึก ทุกถ้อยคำและคำพูด พูดเจรจาสื่อสารกับบุคคลผู้ใด ขอให้บุคคลผู้นั้นได้เมตตา ได้เกื้อกูล ได้สนับสนุนส่งเสริมพลเอกเจ้ายอดศึก บุคคลที่พลเอกเจ้ายอดศึกพูดเจรจาสื่อสาร ขอให้บุคคลนั้น จิตดวงจิต จิตใจสะเทือนและหวั่นไหว เมตตาเกื้อกูลสนับสนุนส่งเสริมพลเอกเจ้ายอดศึก เจรจาเพื่อบ้านเพื่อเมืองเพื่อประเทศชาติ ให้ชนะให้สำเร็จ ขอน้อมอัญเชิญบารมีธรรมขององค์สมเด็จพระนเรศวรมหาราช เดือนนี้เป็นเดือนแห่งสมเด็จพระนเรศวรมหาราชประกาศเอกราช ขออานุภาพแห่งสมเด็จพระนเรศวรมหาราช ปกป้องคุ้มครองรักษาส่งเสริมพลเอกเจ้ายอดศึก ให้เป็นกำลังของรัฐฉาน ขอบารมีธรรมแห่งสมเด็จพระนเรศวรมหาราช เป็นกำลังปกป้องคุ้มครองแผ่นดินแห่งรัฐฉาน ให้แคล้วคลาดปลอดภัยจากศัตรูหมู่มารคิดร้าย ขอน้อมอัญเชิญบารมีธรรมพระนเรศวรมหาราช ได้โปรดแผ่เมตตาให้แผ่นดินรัฐฉาน เกิดความสงบสุข เกิดสันติสุข เกิดความสงบสุข ขอน้อมอัญเชิญพระอรหันต์ พระผู้มีฤทธิ์มาก ผู้มีอานุภาพมาก นามว่าพระโมคคัลลานะ ได้เสด็จลงมาเป็นกำแพงแก้วเจ็ดชั้น ปกป้องคุ้มครองทหารทุกคนที่รักษาแผ่นดินรัฐฉานด้วยแคล้วคลาดปลอดภัย ปกป้องประชาชนที่อาศัยอยู่รัฐฉาน ให้แคล้วคลาดปลอดภัย วันใหม่ เดือนใหม่ ปีใหม่ ก็ขอให้พี่น้องรัฐฉาน แผ่นดินรัฐฉาน เกิดความสงบสุข เกิดสันติสุข ความสุข ความเจริญ ความรุ่งเรือง ความงอกงาม จงปรากฏแก่แผ่นดินรัฐฉาน จะพัฒนาก็ง่าย จะแก้ปัญหาก็ได้ไวดังใจปรารถนา ขออานิสงส์ที่เจ้ายอดศึก ที่พลเอกเจ้ายอดศึกได้ตั้งมั่นตั้งใจมีความปรารถนาเพื่อคนหมู่มาก ได้บำเพ็ญเมตตาบารมี อานิสงส์นี้จงเกิดความสัมฤทธิ์ผล ขอบุญบารมีแห่งพระอรหันต์ทุกๆพระองค์ เจ้าฟ้า ทุกๆหัวเมืองแห่งรัฐฉาน ได้มาแผ่เมตตาเสริมพลัง ให้พลเอกเจ้ายอดศึกมีพลังมีอำนาจ อยู่ ณ ที่ใดโดดเด่นสง่างาม กระทำการใดๆขอให้สัมฤทธิ์ผล ขออัญเชิญเทวฤทธิ์แห่งพระพิฆเนศ จงแผ่เมตตาให้ลูกหลานพลเอกเจ้ายอดศึกมีพลังมีอำนาจ มีความสง่างามไป ณ ที่ใด ผู้นำรัฐฉาน ผู้นำประเทศพม่า เมตตาลูกหลาน เกื้อกูลลูกหลาน สงเคราะห์ลูกหลาน ปกป้องคุ้มครองรักษา ขออัญเชิญเทวฤทธิ์ ฤทธิคเนศได้กำกับกำหนดดวงจิต ทหารประเทศพม่า ผู้นำพม่า อองซานซูจี เมตตาเกื้อกูลสนับสนุนพลเอกเจ้ายอดศึก ให้สมปรารถนา ดั่งใจปรารถนาตลอดปีใหม่ เดือนใหม่ วันใหม่ ขอให้งอกงามก้าวหน้าสัมฤทธิ์ผล ยะถา วาริวะหา ปูรา ปะริปูเรนติ สาคะรัง เอวะเมวะ อิโต ทินนัง เปตานัง อุปะกัปปะติ อิจฉิตัง ตุมหัง ขิปปะเมวะ สะมิชฌะตุ สัพเพ ปูเรนตุ สังกัปปา จันโท ปะนะระโส ยะถา มะณิ โชติระโส ยะถา ขออุทิศบุญกุศล ไปถึงแก่เจ้าฟ้าทุกหัวเมืองทุกเมืองของรัฐฉาน ขออุทิศบุญกุศลไปถึงแก่เหล่านักรบขุนศึกแห่งเจ้าฟ้ารัฐฉานทุกหัวเมือง ขอน้อมถวายเป็นพระราชกุศลแด่องค์สมเด็จพระเจ้า องค์สมเด็จพระนเรศวรมหาราช ได้มาอนุโมทนาส่งเสริมบุญกุศลที่พลเอกเจ้ายอดศึกพร้อมด้วยพี่น้องประชาชน ผู้คนทั้งหลายได้มาทำบุญอุทิศถวาย เพื่อเป็นมังคละมงคลในปีใหม่ เดือนใหม่ วันใหม่ เจริญด้วยอายุปี เจริญด้วยอายุเดือน เจริญด้วยอายุวัน เจริญด้วยโชคปี โชคเดือน โชควัน โชคยาม ไปใจ้ๆ ว่าสันนี้แท้ สาธุ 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 ဢဝ်ၶႃႈ ယၢမ်းလဵဝ်ၶဝ်ၵေႃႈ တႆးၶႃႈ ၸုမ်းၸုမ်း ဢဝ်ႁွတ်ႈထိုင်မႃးတီႈဝတ်ႉဝၢၼ်ႈၸၼ်ၼႆႉသေ ၵေႃႈပဵၼ်တူဝ်တႅၼ်းတီႈ ၵူႈၵူႈၸုမ်းၸၢဝ်းၶိူဝ်းတႆးၼႆႉ တေလႆႈယွၼ်းၶိုၼ်ႈမွၵ်ႇ ထႃႇဝရႃႉ ၼပ်ႉယမ်ဝႆႈသႃ တီႈၸဝ်ႈၵူႈၵေႃႉၶဝ်ၶႃႈ ၼႆ ၵူႈၵေႃႉတင်းသဵင်ႈ ယၢမ်းလဵဝ် သင်ဝႃႈၽွမ်ႉယဝ်ႉ ႁၼ်ၼႃႈမႃးတၢင်းၼႆႉ ဝႃႈၼႃႈမႃးတၢင်းၼႆႉ လႄႈ ဢွၼ်ၵၼ်ယုၵ်ႉမိုဝ်း ၵူႈၵေႃႉတင်းသဵင်ႈ ၽၼူမ်းမိုဝ်းၼႆၶႃႈၼေႃႈ ယုၵ်ႉမိုဝ်းဝႆႈၼႆၶႃႈ။ တင်းသဵင်ႈ သင်ဝႃႈၽွမ်ႉယဝ်ႉ ႁဝ်းၶႃႈ သႃႇထု လင်လင် ၸွမ်းၵၼ် သၢမ်ၵမ်းၶႃႈ။ ၼိုင်ႈ သွင် သၢမ် သႃႇထု သႃႇထု သႃႇထု။ ဢေႃႈ တီႈၶႃႈၼေႃႈ တီႈၶႃႈၼႆႉၵေႃႈ ၸင်ႇတေႁွတ်ႈသူႇထိုင်မႃး ယၢမ်းယၢမ်းမိူဝ်ႈပီပုတ်ႉထသႃႇသၼႃႇ မုၼ်သႅင်ၶမ်းၽြႃးပဵၼ်ၸဝ်ႈ သူႇၶဝ်ႈထိုင်မႃး 2563 ဝႃႇ လၵ်းၼီႈပီတႆး သွႆး 114 ပီ ဝၼ်းလီမီးမင်ႇၵလႃႇ ၵေႃႈၸႂ်ယႃႇၸီႇ ၼီႈၼႆႉ ၸၵ်းလဵတ်ႈပီမိူင်းႁိူင်း ၸိုင်ႈၶိုၼ်ႈလႆႈမႃး 1381 ၼီႈ မိူဝ်ႈၼႆႉ ၶဝ်ႈပဵၼ်ဝၼ်းလိူၼ်ၵမ် မႂ်ႇသိုင်ႈၶိုၼ်ႈမႃး 8 ၶမ်ႈ 8 ဝၼ်း တၼ်းၸေႇၼေႇယၢတ်ႈ ယၢမ်းလီယၢမ်းယၢတ်ႈ ၶိင်ႇလီၶိင်ႇယၢတ်ႈ ပဵၼ်ဝၼ်းၽတ်း ဝၼ်းၵျႃႇတပတေး ဝၼ်းဢမ်ႇမီးၽေးၵိၼ်ၶွင်ႈ ဝၼ်းဢွင်ႇၵူဝ်လူင်သႅၼ်တၢင်း ဝၼ်းႁူင်ႁၢင်ႈၵႂႃႇၼႃႈ ႁဝ်းႁႃးၸဝ်ႈၶႃႈ တင်းမူတ်းတင်းသဵင်ႈ ဢၼ်ပဵၼ်လုၵ်ႈၼွင်ႉပွင်ပၢႆ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း တင်းမူတ်းတင်းသဵင်ႈ ႁွတ်ႈထိုင်မႃး ဝၼ်းဝၼ်းၸၼ်မိူဝ်ႈၼႆႉ ၶႃႈႁဝ်းၵေႃႈလႆႈထူတၢင်တူၺ်းတႅၼ်း ၸင်ႇလႆႈလႆႈယိပ်းဢဝ်ၽိူၼ်မွၵ်ႇပၢၼ်းပွၵ်ႉမွၵ်ႇယဝ်ႉ ၶဝ်ႈတႅၵ်ႇမႃးတၢင်းၼိူဝ် လင်ႇမႃးတၢင်းၼိူဝ်ၽိူၼ် မႃးၵႃႇရၼ မႃးၵႃႇရဝ ၼပ်ႉယမ်ပႆၸႃႇ တၢင်းပီႈၸဝ်ႈၽူဝ်ၶႃႈ ၼင်ႇၵႃႈႁဝ်းၶႃႈ ပီႈၼွင်ႉတင်းမူတ်းတင်းသဵင်ႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းတင်းသဵင်ႈ ဢၼ်ၽူႈလႆႈယဵပ်ႇယၢင်ႈႁူမ်ႈႁွမ်းၸွမ်းၸဝ်ႈႁဝ်းၶဝ်မႃး လႆႈၵႂႃႇပၢၵ်ႇၼႃႈ လႆႈမႃးပၢၵ်ႇတႃ လႆႈထုၵ်ႇၼမ်လႃး လႆႈၶၢႆႉၵိၼ်မုၵ်ႉလႆႈသင် လႆႈလၢတ်ႈၵႂၢမ်းဢမ်ႇလီထွမ်ႇၼၼ်ႉၼႆလႄႈသင် ဢၼ်ပဵၼ်ၵႃႇယၵမ်ႇ ၵူဝ်လႆႈႁဵတ်းၽိတ်း ဝၸီႇၵမ်ႇ သူပ်းလႆႈလၢတ်ႈၽိတ်း မၼေႃးၵမ်ႇ တေလႆႈမိတ်ႈပိူင်ႈႁိူင်းတိူင်း လွင်ႈဢမ်ႇလီတင်းမူတ်းတင်းသဵင်ႈၸိူဝ်းၼၼ်ႉ ၼႂ်းဝၼ်းၶိုၼ်ႈပီမႂ်ႇ 2 ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ပုၼ်ႈတႃႇၸဝ်ႈၶႃႈၵေႃႈ ႁဵတ်းၵၢၼ်ဝၢၼ်ႈမိူင်းၶႂ်ႈၶျၢမ်းသႃႇ မင်ႇၵလႃႇတူဝ်ႈတွၼ်း ႁဝ်းၶႃႈယွၼ်းပၼ်ၸဝ်ႈၶႃႈသေ ႁဝ်းပုၼ်ႈတႃႇႁဝ်းၶႃႈတင်းသဵင်ႈ ၵေႃႈလႆႈယူႇပဵၼ်ၵတ်းယဵၼ်ၶျၢမ်းသႃႇ ၵႂႃႇဝၼ်းတၢင်းမိူဝ်းၼၼ်ႉၼၼ်ႉယၢမ်းလဵဝ် ၼင်ႇၵႃႈႁဝ်းၶႃႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ လႆႈဢဝ်ၽိူၼ်မွၵ်ႇမႃးတၢင်းၼိူဝ် လင်ႇမႃးတၢင်းၼိူဝ်ၽိူၼ်လႆႈမႃး ၵႃႇရဝ ၼပ်ႉယမ်ပႆၸႃႇ ယွၼ်းၽၼ်းလီမင်ႇၵလႃႇ ႁႂ်ႈႁဝ်းၶႃႈလႆႈယူႇလီၵိၼ်ဝၢၼ် ၵႃႈယၢၼ်ၽေးၶဵၼ်ၽေးဢမ်ႇလီ တင်းမူတ်းတင်းသဵင်ႈ တင်ႈတႄႇပီမႂ်ႇဝၼ်းမိူဝ်ႈၼႆႉၵႂႃႇ ႁႂ်ႈလႆႈၵႂႃႇ ႁႂ်ႈလႆႈၵႂႃႇ ၽေးဢမင်ႇၵလႃႇ လွင်ႈလီတင်းမူတ်းတင်းသဵင်ႈ ၵႃႈပဵၼ်ဢၼိတ်ႉထ ပလယုတ်ႈ တုၵ်ႉၶဝေႇတၼႃႇ 13 သႅၼ်ပိူင် ႁႂ်ႈမၼ်းၵၢင်ႉၵႂႃႇသေ မိုၼ်ႇၸိူဝ်ႉယၢၼ်ၸႅၼ်ႇၸူဝ်ႈမုင်ႈ ၵႃႈပဵၼ်ဝၼ်းၼိုင်ႈလႄႈဝၼ်းၼိုင်ႈ လိူၼ်ၼိုင်ႈလႄႈလိူၼ်ၼိုင်ႈ ပီၼိုင်ႈလႄႈပီၼိုင်ႈ ႁဝ်းၶႃႈမီးဢုၵ်ႉၸႃႇၶူဝ်းၶွင် ဢိင်မႃးမိူၼ်ၼင်ႇ ၼမ်ႉမေႃႇလေႃႇမႃး မိူၼ်ၼင်ႇၼမ်ႉၼမ်ႉၵႄး ဝၵ်ႉပႃႈသၢႆႉၵေႃႈမႃး ဝၵ်ႉပႃႈၶႂႃၵေႃႈလႆႈ သင်ႁႂ်ႈတေႃႇၵေႃႇ သင်ႁႂ်ႈမၢၼ်ႇ သင်ႁႂ်ႈတၢၼ်းယၢၼ် ႁႂ်ႈၶိုၼ်ႈႁႂ်ႈလီ သွၼ်ႁႂ်ႈတွၼ်းၸဵင်ၵဝ်ႇ ႁႂ်ႈလႆႈၵိၼ်လိူင်လိူင် ႁႂ်ႈလႆႈလူလိူင်လိူင် ႁဝ်းၶႃႈလႆႈၵႃႈၽေးဢမ်ႇလီ တင်းမူတ်းတင်းသဵင်ႈ ၽေးတၵႃႈၽေး ၽေးတဝ်ၼမ်ႉယဵပ်ႇႁွႆ ၽေးႁူၺ်ႈလႆသတ်းပႃႇ ၽေးလူတ်ႉၽႃႇၵႃးၶွမ်ႈ ၽေးၽုၵ်ႇၶွမ်ႈတၢႆသူင်ႇ ၽေးၶၼ်လူင်းၶႆႈယၢပ်ႇ ၽေးႁၢၵ်ႇၵႂႃႇၵၢၼ်ႁၵ်း ၽေးလႅၼ်လၵ်းၵူတ်ႉမၢၵ်ႇ ၽေးသႂ်ႇယၢပ်ႇၼၢၼ်းတႅၼ်း ၽေးတွင်ႉၵႅၼ်ႇသႂ်ႇပွတ်ႇ ၽေးလမ်မွတ်ႇၶႆႇၵိုင် ၽေးငိူဝ်ႈလူင်ပႃႇဢေႃႈ ၽေးတႅမ်ႇယွတ်ႈတူၵ်းသုမ်း ၽေးၶူၼ်လုမ်းတဵၵ်းတဵင် ၽေးလုမ်းႁဵင်ယွၼ်းမၢၵ်ႇ ၽေးလွင်ႈတုၵ်ႉယၢၵ်ႈၶၼ်ၸႂ် ယႃႇပေလႆႈထူပ်းလႆႈၺႃး ၸဵမ်ၼႆ ၽေးတၵႃႈၽေး ၽေးၽိူဝ်ႉၶၢႆၵူၼ်းလၢႆၼိုင်ႈ ၸၢၵ်ႈဢမျၢတ်ႈတေႃးသ ဢၼ်ၵႃႉဢမ်ႇဢွၵ်ႇဢမ်ႇမၢၼ်ႇ ႁဵတ်းၵၢၼ်ဢမ်ႇလႆႈၶဝ်ႈလႆႈၼမ်ႉ ၽေးဢမ်ႇလႆႈယမ်ႉလႆႈၵႃႈ ၽေးၺၢပ်ႇသႂ်ႇထၢင်ႇ ၽေးဢမ်ႇၸၢင်ႈတႅတ်ႈ ၽေးဢပျႃႇလႆႈပၢႆႈဝၢၼ်ႈပေႃးၵိုင်ႇ ၽေးဢပျႃႇလႆႈပၢႆႈမိူင်းပေႃးလူႉ ၸဵမ်တီႈၶေႃႈတၵႃႈၶေႃႈ ၶေႃႈဢမ်ႇႁူႉပိူၼ်ႈတဵၵ်းပၼ် ၶေႃႈဢမ်ႇႁၼ်ပိူၼ်ႈတဵၵ်းမၢၵ်ႇ ၶေႃႈဝႃႈယၢပ်ႇတႃၶႆ ၶေႃႈၼမ်ႉတၢင်းလႆ ၶေႃႈၽႆးတၢင်းမႆႈ ၸဵမ်တီႈၽေးယူႇတႂ်ႈတႅပ်း ၽေးၼႂ်းၼမ်ႉ ၽေးယူႇတႂ်ႈတႅပ်း ၽေးၼႂ်းတႂ်ႈတွင် ၽေးၼႂ်းၼမ်ႉလႆ ၽေးလႃး မိူဝ်ႈၵႂႃႇတင်းမူတ်းတင်းသဵင်ႈ မိူဝ်ႈၵႂႃႇမိူဝ်ႈမႃးတင်းမူတ်းတင်းသဵင်ႈသေလႄႈ ႁႂ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ လႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽၼ်ႇၼ ယသ ၵိတ်ႉတိ သီႇရိ တေႇၸ လႃႇၽ ၽေႃးၵ ၸေးၸိမ်ႇ ၵိၼ်ဢိမ်ႇၼွၼ်းထိုင် ၽီမိူၵ်ႈ ယႃႇလၢၼ်ႇၵူၼ်းမိူင်းယႃႇတဝ်ႈ ႁႂ်ႈႁဝ်းၶႃႈ လႆႈၵၢတ်ႈၽေးဝၼ်းတူၵ်း ၽေးဝၼ်းဢွၵ်ႇ ၽေးပႃႈႁွင်ႇ ၽေးပႃႈၸၢၼ်း ၽေးပႃႈတႂ်ႈ ၽေးပႃႈၼိူဝ် ၽေးမီႈ ၽေးသိူဝ် ၽေးငူး ၽေးငဝ်ႈ ၽေးၵွင်ႈ ၽေးၵၢင်ႇ ၽေးႁွၵ်ႇ ၽေးလၢပ်ႇ ၽေးမၢၵ်ႇ ၽေးမႂ် ၽေးၸႂ် ၽေးတူ ၽေးမိူဝ်ႈလုၵ်ႉ ၽေးမိူဝ်ႈၼင်ႈ ၽေးမိူဝ်ႈယၢင်ႈ ၽေးမိူဝ်ႈၵႂႃႇ ၽေးမိူဝ်ႈပႆ ၽေးမိူဝ်ႈဢႆ ၽေးမိူဝ်ႈလၢတ်ႈ ၽေးဢုပၢတ်ႈ ဢၼ်ႇတရႄႇ ၸၼ်ႉပိူင် တင်းမူတ်းတင်းသဵင်ႈသေလႄႈ ႁႂ်ႈႁဝ်းၶႃႈ လႆႈလူၺ်ႈ ဢုၵ်ႉၸႃႇၸုၵုင်ႇ ငိုၼ်းၸုင်ႇၶမ်း ၶွၼ်ႇၸၢၵ်ႈ ၵွၼ်ႈမျၢတ်ႈ လိူင်ႈၸူဝ်း ပိူင်ၵိၼ်ၸၢင်ႇ ဢၵျၢင်ႇ ၸူမ်းယၢပ်ႇ ၽၵ်းၶိူင်ႈ ၶျၢမ်းသႃႇလီ ၵႂႃႇမိူဝ်းၼႃႈ မျၢတ်ႈၵႂႃႇမိူဝ်းႁိုင် သင်ဝႃႈထိုင်မႃး ၼႂ်းတၢင်းဢၼ်တီႈမေႃးၸႃႉ ၽဝၸၢတ်ႈပၢၼ် လိုၼ်းသုတ်းလိုၼ်းၸိုင် ႁႂ်ႈလႆႈဢဝ်မၵ်ႉၵၢင်ႇ ပၢၵ်ႇပၢင်ႇ မေႃးႁ ဢဝိၸ်ႉၸႃႇ ၽၼ်းၸပ်းတႅပ်းပႅတ်ႈ တၼ်ႇႁႃႇၵိလေႇသႃႇ ႁႂ်ႈပၢႆႈႁႃႈပၢၵ်ႇ မွၵ်ႇမၢၵ်ႇဝႃႈ ၸူးႁႂ်ႈၽူၼ်းထိုင်ၼိပ်ႉပၢၼ်ႇ တီႈၵတ်းတီႈယဵၼ် ယႃႇႁၢင်ႈ ယႃႇႁၢတ်ႇ ယႃႇၵၢတ်ႇ ယႃႇၵၢင်ႈသေၵမ်းလူၺ်ႈတီႈၶႃႈ ၶႃႈဢေႃႈ။ သႃႇထု သႃႇထု သႃႇထု။ ၶႃႈ ၵမ်းၼႆႉ ၶိုၼ်ႈမႃး ၵၢပ်ႈပၼ် ဢၼ်မႃးၵၼ် ၼွင်ႉၶႃႈ တူဝ်တႄႉမႃး ၵေႃႈမႃးၶႃႈ ၵေႃႈမႃးၵၢပ်ႈပၼ် လႆႈၶိုၼ်းၶိုၼ်း လႄႈၶႃႈၼေႃႈ ၸဝ်ႈၶွင် ဢေႃႈ ၵေႃႈလႆႈ လႄႈ ၸင်ႇၵွႆႈၵၼ် ၸိုင်လႆႈဢဝ်ၵၼ် ၶႂ်ႈလႆႈဢူၺ်းၽွၼ်း ဢဝ် ပိုတ်ႇပၢင်ႁႂ်ႈဢူၺ်းၽွၼ်း မႃးလႄႈ ၽူႈၸဝ်ႈၵူႈပႃး ႁႂ်ႈတူဝ်ၸႂ်ၶျၢမ်းသႃႇ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈႁဵတ်းၵၢၼ်ၵူႈယၢင်ႇၵူႈသူင် တွင်းတၢင်းၶေႃႈယိူင်းဢၢၼ်း ဢၼ်ၶႂ်ႈမီးၼၼ်ႉ ႁႂ်ႈဢွင်ႇမျၢတ်ႈ သီႇၵၢမ်း ယွၼ်းသူးတွင်းၵၼ်ၼႆ သူး သႃႇထု သႃႇထု။ မိူဝ်ႈလႂ် ဢဝ်လႆႈတီႈ တင်ႈႁူႉၵွၼ်ႇၼႃႇ ၶႃႈပႆႇၸႂ်ႉၵွၼ်ႇ ၸႂ်ႉမႃး ပဵၼ်တင်ႈႁူႉၵွၼ်ႇ။